ၽေးယၼ်သၢင်းလၢင်း မႆႈၸႂ်ၵၢင်း လွတ်ႈတၢင်းလွင်ႈတုၵ်ႉၶႃႇ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ ပီႈၼွင်ႉႁဝ်းၶႃႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ။ ၽေးယၼ်သၢင်းလၢင်း မႆႈၸႂ်ၵၢင်း လွတ်ႈတၢင်းလွင်ႈတုၵ်ႉၶႃႇ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ ပီႈပႂ်ႉႁိူၼ်းႁဝ်းလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ။ ၽေးယၼ်သၢင်းလၢင်း မႆႈၸႂ်ၵၢင်း လွတ်ႈတၢင်းလွင်ႈတုၵ်ႉၶႃႇ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ ပီႈပႂ်ႉဝၢၼ်ႈမိူင်းႁဝ်းလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ။ ၽေးယၼ်သၢင်းလၢင်း မႆႈၸႂ်ၵၢင်း လွတ်ႈတၢင်းလွင်ႈတုၵ်ႉၶႃႇ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ သတ်ႉတဝႃႇတင်းသဵင်ႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ။ ၽေးယၼ်သၢင်းလၢင်း မႆႈၸႂ်ၵၢင်း လွတ်ႈတၢင်းလွင်ႈတုၵ်ႉၶႃႇ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ တူဝ်မီးၸႂ်တင်းသဵင်ႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ။ ၽေးယၼ်သၢင်းလၢင်း မႆႈၸႂ်ၵၢင်း လွတ်ႈတၢင်းလွင်ႈတုၵ်ႉၶႃႇ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ တူဝ်ထၢင်ႇၸႅင်ႈတင်းသဵင်ႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ။ ၽေးယၼ်သၢင်းလၢင်း မႆႈၸႂ်ၵၢင်း လွတ်ႈတၢင်းလွင်ႈတုၵ်ႉၶႃႇ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ ပုၵ်ႉၵူဝ်ႇတင်းသဵင်ႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ။ ၽေးယၼ်သၢင်းလၢင်း မႆႈၸႂ်ၵၢင်း လွတ်ႈတၢင်းလွင်ႈတုၵ်ႉၶႃႇ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ တူဝ်မီးၶၼ်ႇထႃႇတင်းသဵင်ႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ။ ၽေးယၼ်သၢင်းလၢင်း မႆႈၸႂ်ၵၢင်း လွတ်ႈတၢင်းလွင်ႈတုၵ်ႉၶႃႇ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ ၽူႈယိင်းတင်းသဵင်ႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ။ ၽေးယၼ်သၢင်းလၢင်း မႆႈၸႂ်ၵၢင်း လွတ်ႈတၢင်းလွင်ႈတုၵ်ႉၶႃႇ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ ၽူႈၸၢႆးတင်းသဵင်ႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ။ ၽေးယၼ်သၢင်းလၢင်း မႆႈၸႂ်ၵၢင်း လွတ်ႈတၢင်းလွင်ႈတုၵ်ႉၶႃႇ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ ဢရိယႃႇတင်းသဵင်ႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ။ ၽေးယၼ်သၢင်းလၢင်း မႆႈၸႂ်ၵၢင်း လွတ်ႈတၢင်းလွင်ႈတုၵ်ႉၶႃႇ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ ပုထုၸိၼ်ႇတင်းသဵင်ႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ။ ၽေးယၼ်သၢင်းလၢင်း မႆႈၸႂ်ၵၢင်း လွတ်ႈတၢင်းလွင်ႈတုၵ်ႉၶႃႇ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ ၽီတင်းသဵင်ႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ။ ၽေးယၼ်သၢင်းလၢင်း မႆႈၸႂ်ၵၢင်း လွတ်ႈတၢင်းလွင်ႈတုၵ်ႉၶႃႇ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ ၵူၼ်းတင်းသဵင်ႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ။ ၽေးယၼ်သၢင်းလၢင်း မႆႈၸႂ်ၵၢင်း လွတ်ႈတၢင်းလွင်ႈတုၵ်ႉၶႃႇ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ ဝိၼိပႃႇတိၵႃႇ ဢသုရႃႇတင်းသဵင်ႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ။ ၽေးယၼ်သၢင်းလၢင်း မႆႈၸႂ်ၵၢင်း လွတ်ႈတၢင်းလွင်ႈတုၵ်ႉၶႃႇ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ ၼင်ႇၵႃႇဝႃႈမႃး 12 ပႃး ထူပ်းၺႃးၶေႃႈမဵတ်ႉတႃႇ သၢၵ်ႈယၢဝ်းၽေးၵၢင်း ႁႂ်ႈသၢင်းလၢင်း ႁွတ်ႈတၢင်းၼိပ်ႉပုတႃႇ။ လႆႈမိူဝ်းသူးယဝ်ႉ သၢင်ႈၼိမ်သဝ်း ၸိုင်ၶဝ်ႈၼိပ်ႉပၢၼ်ႇၼႃႇ။ သႃႇထု သႃႇထု သႃႇထု။ မဵတ်ႉတႃႇဝႆႉဝၢင်း ၵူႈၶုၼ်ၼၢင်း ႁႂ်ႈၵၢင်းလွတ်ႈတၢင်းပဵၼ်။ မဵတ်ႉတႃႇဝႆႉဝၢင်း ၵူႈၶုၼ်ၼၢင်း ႁႂ်ႈၵၢင်းလွတ်ႈတၢင်းပဵၼ်။ မဵတ်ႉတႃႇဝႆႉဝၢင်း ၵူႈၶုၼ်ၼၢင်း ႁႂ်ႈၵၢင်းလွတ်ႈတၢင်းပဵၼ်။ မဵတ်ႉတႃႇဝႆႉဝၢင်း ၵူႈၶုၼ်ၼၢင်း ႁႂ်ႈၵၢင်းလွတ်ႈတၢင်းပဵၼ်။ မဵတ်ႉတႃႇၸႂ်ႁဝ်း ႁူမ်ႈႁွမ်းပဝ်း ႁႂ်ႈသဝ်းလွတ်ႈၽေးၶဵၼ်။ မဵတ်ႉတႃႇၸႂ်ႁဝ်း ႁူမ်ႈႁွမ်းပဝ်း ႁႂ်ႈသဝ်းလွတ်ႈၽေးၶဵၼ်။ မဵတ်ႉတႃႇၸႂ်ႁဝ်း ႁူမ်ႈႁွမ်းပဝ်း ႁႂ်ႈသဝ်းလွတ်ႈၽေးၶဵၼ်။ မဵတ်ႉတႃႇၸႂ်ႁဝ်း ႁူမ်ႈႁွမ်းပဝ်း ႁႂ်ႈသဝ်းလွတ်ႈၽေးၶဵၼ်။ သတ်ႉတဝႃႇတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ သတ်ႉတဝႃႇတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ သတ်ႉတဝႃႇတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ သတ်ႉတဝႃႇတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ၸဝ်ႈတႃႇၼတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ၸဝ်ႈတႃႇၼတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ၸဝ်ႈတႃႇၼတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ၸဝ်ႈတႃႇၼတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ဝေႇယႃႇဝိတ်ႉသတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ဝေႇယႃႇဝိတ်ႉသတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ဝေႇယႃႇဝိတ်ႉသတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ဝေႇယႃႇဝိတ်ႉသတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ႁဝ်းမေႃယူႇမေႃၵိၼ် ႁဝ်းမီးသိၼ်မီးၵုင်ႇ ထဝ်ႈပွင်ႇထဝ်ႈလႅင်း ပိူၼ်ႈႁၵ်ႉပႅင်းၵူႈၵေႃႉ။ ထဝ်ႈမေႃယိူၼ်ႉမေႃထိင်း လုၵ်ႈၸၢႆးယိင်းဢမ်ႇယၢႆႈ။ ထဝ်ႈမေႃသင်ႇမေႃသွၼ် ၵူၼ်းမိူင်းဢွၼ်ၵၼ်ႁၵ်ႉ။ ထဝ်ႈလၢတ်ႈၵႂၢမ်းတြႃး ၽႂ်ၵေႃႈမႃးၸူမ်းလူး။ ထဝ်ႈဢမ်ႇပွင်ႇၼႄၽႂ် ပိူၼ်ႈမႅၼ်ႈၸႂ်ၵူႈၵေႃႉၶႃႈဢေႃႈ။ မႂ်ႇသုင်ၶႃႈ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈၸၢဝ်းၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်းၵူႈၸဵင်ႇၶႃႈဢေႃႈ။ ၶႃႈႁဝ်းပေႃႈၸရေးပၢၼ်ၵဝ်ႇၶဝ် ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈ ၵုင်ႇၵုၼ်းမုၼ်ငဝ်း ရတၼႃႇၵႅဝ်ႈၸဝ်ႈတင်းသၢမ်ပႃး ဢၼ်မီးၵုင်ႇၽြႃးတြႃးသင်ႇၶႃႇ ၵုင်ႇတေႇဝတႃႇ သြႃႇသမမႃး ပေႃႈမႄႈ ၶူးဝႃးဢႃႇၸရိယႃႉ ၸဝ်ႈႁဝ်းၶႃႈ သရီႇသီႇဝိၸႆး။ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆး ၶၢဝ်ပီး တပႄးၼမ်ႇပၢတ်ႈ 1 မိုဝ်းၽၢႆႇၶႂႃ ၶွင်သြႃႇသမႃး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီႇသီႇဝိၸႆး သြႃႇၸဝ်ႈ ၸဝ်ႈသြႃႇပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶႃႇရႁၢၼ်း ၸဝ်ႈသင်ႇၶႃႇသႃႇမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃးပေႃႈထဝ်ႈ မႄႈထဝ်ႈ မႄႈပႃႈ ပေႃႈလုင်း ပီႈပႃႈၼႃႉဢႃ ပီႈၶူၺ် ပီႈလူဝ်း ပီႈဢၢႆႈ ပီႈၼၢင်း ၼွင်ႉယိင်း ၼွင်ႉၸၢႆး ၵူႈၵေႃႉၵေႃႉ ၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇ ၶႃႈဢေႃႈ ယွၼ်းဢဝ်မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈသေလႄႈ ယွၼ်းၽိတ်ႈပၢင်းႁူမ်ၸူမ်း ႁပ်ႉတွၼ်ႈၽႅဝ်ထိုင် သြႃႇသမႃး သြႃႇတေႃႇၸဝ်ႈ ဢရိယသင်ႇၶႃႇ သြႃႇသမႃး ၸဝ်ႈသင်ႇၶႃႇရႁၢၼ်း ၸဝ်ႈသင်ႇၶႃႇသႃႇမၼေႇ ၽူႈယႂ်ႇၵူၼ်းလူင် ထဝ်ႈဝၢၼ်ႈထဝ်ႈၼႃး ၵုမ်ႈၵွမ်ႈၼွမ်းဝႆႈ ၽိတ်ႈပၢင်းႁွတ်ႈၽႅဝ်ပႃး ပီႈၼွင်ႉဢမျႃး ၽူႈထွမ်ႇယိၼ်းလူတူၺ်း ၸွမ်းတိတ်းတၢမ်း ၸွမ်းၸွႆႈၵၼ် သိုပ်ႇသၢၼ်ပၢႆပေႃး မၼေႃးၵမ်ႇ မၢၵ်ႇႁူဝ်ၸႂ် ပီႈၼွင်ႉတႆး ၵွပ်ႈပိူဝ်ႈတဵမ်လူၺ်ႈ မဵတ်ႉတႃႇတြႃး သဵတ်ႈၸႃႇတြႃး ပေႃႇမႃးၼႂ်းၵႄႈၵၢင် မၼေႃးၵမ်ႇ မၢၵ်ႇႁူဝ်ၸႂ် ပီႈၼွင်ႉတႆး လႆႈပဵၼ်သႅင်ၾႆး ၸႃႇၵ ၸႅၵ်ႇမႅင်ႇ ၽႄသျႄးပၼ် ၼဵၵ်းတိတ်းတၢမ်း ၽိတ်ႈမွၵ်ႇလၢတ်ႈပၼ် လုၵ်ႈလၢင်းလုၵ်ႈလၢၼ် ယႃႇတိၵႃႇ ပီႈလႄႈၼွင်ႉ ၼွင်ႉလႄႈပီႈ မိတ်ႈသူၺ်ႇ ပီႈၼွင်ႉ ဢူၺ်းၵေႃႉတႆးသေလီ ၼင်ႇႁိုဝ်တေလႆႈထွမ်ႇယိၼ်း ဢုပ်ႇဢူဝ်းၸူဝ်းၵၼ် သိုပ်ႇသၢၼ်ပိုၼ်ၽႄႈ လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ တၢင်းၵျၢင်ႉလီ ၵမ်လီ ၶွင်လီၶွင်မျၢတ်ႈ တီႈပဵၼ်ပိတ်ႉၸေး ဢယေးယႂ်ႇ ၶွင်ငဝ်းႁၢၵ်ႈ ၸိူဝ်ႉၸၢတ်ႈ ၸိူဝ်ႉၶိူဝ်းတႆး ၸွမ်းၵၼ် ၵူႈမိူဝ်ႈၵူႈဝၼ်း ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆး ၸွမ်းၵၼ်ၶႃႈဢေႃႈၼေႃႈ။ ႁူပ်ႉထူပ်းၺႃးၵၼ် ပဵၼ်ဝၼ်းသိၼ်ဝၼ်းၽြႃးၼင်ႇၼႆ မိူဝ်ႈၼႆႉပဵၼ်လိူၼ် 4 လွင် 8 ၶမ်ႈ ပီႈၼွင်ႉႁဝ်းၶႃႈၼေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇ တေငဝ်ႈၶဝ်ႈၼႃႇလီႇ ၵွင်မွင်းယၢမ်း မႃးႁူပ်ႉထူပ်းၺႃးၵၼ် ဝၼ်းသိၼ်ဝၼ်းၽြႃး ၵေႃႈလႆႈဢဝ် ၵၢၼ်ဝူၺ်ႇမဵတ်ႉတႃႇ ၽႄႈမဵတ်ႉတႃႇ တႃႇဝုၼ်ႇပုၼ်ႈၽွၼ်း ၸဵမ်မၼ်း ဝေႇၼေႇယ သတ်ႉတဝႃႇ ၽီသၢင်သတ်းၵူၼ်း ၵူၼ်းလႄႈၽီ ၽီလႄႈၵူၼ်း ၵူၼ်းလႄႈၵူၼ်း ၼင်ႇၵၼ်ၵေႃႈယဝ်ႉ ၸၢတ်ႈလႂ်ပၢၼ်လႂ် ပီလႂ်လိူၼ်လႂ် ဝူင်ႈဝၼ်းလႂ်သေတႃႉၼႆၵေႃႈ ၵူဝ်ႁဝ်းၶႃႈလႆႈၽိတ်းပိူင်ႈႁိူင်း ၵိူင်းမိူၵ်ႈလိူင်ႈတေႃႇၵၼ် ၵူဝ်လႆႈပဵၼ် ၵႃႇယၵမ်ႇဢပျတ်ႈ ဝၸီႇၵမ်ႇဢပျတ်ႈ မၼေႃးၵမ်ႇဢပျတ်ႈ ဢပျတ်ႈၵူႈသမ်ႇၵူႈလွင်ႈ တီႈမၼ်းတေမႃးသၢၼ်ၶတ်း တၢင်းလီတၢင်းမျၢတ်ႈ ပိတ်ႉၸုပၼ်ႇ ဢၼႃႇၵၢတ်ႈ လိူၼ်ၼႆႉလိူၼ်ၼႃႈ ပီၼႆႉပီၼႃႈ ၸၢတ်ႈၼႆႉၸၢတ်ႈၼႃႈ မိူဝ်ႈၼႆႉမိူဝ်းၼႃႈ ပၢၼ်ၵူၼ်းႁဝ်းၶႃႈ ပၢၼ်ပဵၼ်ၽီႁဝ်းၶႃႈ ၼင်ႇႁိုဝ်ၽွၼ်းလီတေၼမ် တၢင်းၵျၢင်ႉၵမ် ၼင်ႇႁိုဝ်တေၸိုဝ်ႈတေၸႂ်ႈ တႃႇဝုၼ်ႇပုၼ်ႈၽွၼ်း တေယူႇၵႂႃႇၵိၼ်ၵႂႃႇ ပိတ်ႉၸုပၼ်ႇ ဢၼႃႇၵၢတ်ႈ သင်ၸိူင်ႉၼင်ႇဝႃႈ ႁဝ်းၶႃႈလႆႈၽိတ်းပိူင်ႈႁိူင်း ၵိူင်းမိူၵ်ႈလိူင်ႈတေႃႇၵၼ် လႆႈယဵပ်ႇတီႈတႅမ်ႇ လႆႈၶၢမ်ႈတီႈသုင် လႆႈဢွၼ်ၵၼ်ၼုၵ်ႉၵူမ်ႈၼုၵ်ႉဢုင် ပိတ်ႉၽုၼ်ႇမုၵ်ႉႁႃ တၢင်းမိူၵ်ႈတၢင်းလိူင်ႈ သႂ်ႇတူဝ်ၵူႈမိူဝ်ႈၵူႈဝၼ်း မိူဝ်ႈဢမ်ႇပႆႇပွင်ႇၸႅင်ႈလႅင်းသေတႃႉၼႆၵေႃႈ ၸၢတ်ႈလႂ်ပၢၼ်လႂ်ၵေႃႈယဝ်ႉၶႃႈ လႆႈၽိတ်းပိူင်ႈႁိူင်းၵိူင်းတေႃႇၵၼ် လႆႈဝူၼ်ႉတၢင်းတီႈဢမ်ႇလီတေႃႇၵၼ် လႆႈႁဵတ်းတၢင်းတီႈဢမ်ႇလီတေႃႇၵၼ် လႆႈလၢတ်ႈဝႃႇၸႃႇၼမ်ႉၵႂၢမ်း တၢင်းတီႈဢမ်ႇလီတေႃႇၵၼ်သေတႃႉၼႆၵေႃႈ ၶႅၼ်းတေႃႈႁႂ်ႈလႆႈမီးၽွင်းယၢမ်းတႃႇတီႈတေလႆႈပူတ်းဝၢင်းၶႂၢင်းပွႆႇ ပွႆႇဝၢင်းၶႂၢင်းၽႃႈ ပဵၼ်ထမ်ႇမတႃႇၼ ပိင်ႇၺႃႇတႃႇၼ ပဵၼ်ၽွၼ်းလီၽွၼ်းၵျႃႉ တႃႇတီႈတေလႆႈ ပူတ်းဝၢင်းၶႂၢင်းပွႆႇ ပွႆႇဝၢင်းၶႂၢင်းၽႃႈ တေႃႇၵၼ်ၼႂ်းၸၢတ်ႈပၢၼ်ၵူၼ်းၶႃႈ။ ၸိူဝ်းၸႃႉဢမ်ႇပႆႇယၢမ်ႈပွႆႇဝၢင်းၶႂၢင်းၽႃႈ တေႃႇၽႂ်လႂ်ၸဝ်ႈလႂ်ပႃးလႂ် ၽူဝ်မေးယၢမ်ႈၽိတ်းမေႃးမေးၵၼ် ပီႈလႄႈၼွင်ႉ ပီႈၼွင်ႉလႄႈပီႈ ၽူဝ်လႄႈမေး မေးလႄႈၽူဝ် ပေႃႈမႄႈလုၵ်ႈၵေႃႈယဝ်ႉ တႆးၵေႃႉတႆးသေၵၼ်ယဝ်ႉ ယၢမ်းႁူမ်ႈႁိၼ် ယၢမ်းႁူမ်ႈၵိၼ်ႁူမ်ႈလူႇ ႁူမ်ႈလွင်းႁူမ်ႈပွင်ၵၼ်ၵေႃႈယဝ်ႉ ၸႃႉၸိူဝ်းၼႆႉ တေလႆႈၽိတ်းပိူင်ႈႁိူင်းၵိူင်းၵၼ်ၵႂႃႇ လႆႈငိတ်းဢဝ်ၵၼ် မၢပ်ႇဢဝ်ၵၼ် လႆႈမႂ်ႇဢဝ်ၵၼ် လႆႈၽိတ်းပိူင်ႈႁိူင်းၵိူင်းတေႃႇၵၼ် ၸႃႉၸိူဝ်းၼႆႉၶႃႈ။ ၽွင်းယၢမ်းဝၼ်းသိၼ်ဝၼ်းၽြႃးၼင်ႇၼႆ တေပဵၼ်ၵုသူဝ်ႇတီႈယႂ်ႇလူင်ၼႃႇ ပေႃးႁဝ်းၶႃႈၼၼ်ႉ ႁူႉၸၵ်းၶႂၢင်းၽႃႈ ပွႆႇဝၢင်းၶႂၢင်းၽႃႈတေႃႇၵၼ်သေလႄႈ ႁဝ်းၶႃႈသိုပ်ႇၶၢဝ်းတၢင်းပႆၵႂႃႇတၢင်းၼႃႈ တေႁဵတ်းႁႂ်ႈႁဝ်းၶႃႈလႆႈပူၼ်ႉတၢင်းတုၵ်ႉၶယၢပ်ႇၵိၼ်း ၸိူဝ်းၸႃႉဢဵၼ်ဢၢၼ်း တီႈတေမႃးသၢၼ်ၶတ်း တၢင်းလီတၢင်းမျၢတ်ႈ တၢင်းယူႇလီမၢၵ်ႈမီးၶွင်ႁဝ်းၵေႃႈ တေဢေႇလူင်း ဢေႇလူင်းၵႂႃႇၼႃႇ။ ၶတ်းၸႂ်ၵျူဝ်းၸႃးၶႃႈ ပၼ်ႁႅင်းၸႂ်တေႃႇၵူႈၸဝ်ႈၵူႈပႃး တေႃႇပီႈၼွင်ႉဢမျႃးႁဝ်းၶႃႈၼေႃႈ။ မၢင်ၵေႃႉၶႂ်ႈလႆႈၵၼ် ဢမ်ႇလႆႈၵၼ် ၶႂ်ႈယူႇလူၺ်ႈၵၼ် ဢမ်ႇလႆႈယူႇလူၺ်ႈၵၼ် မၢင်ၵေႃႉၵေႃႈ မၢပ်ႇမႂ်တေႃႇၵၼ် မၢင်ၵေႃႉၵေႃႈ ၵူတ်ႉဢဝ်ၽူဝ်ဢဝ်မေး ၵူတ်ႉဢဝ်ဢုၵ်ႉၸႃႇပိၵ်ႉၸေးတေႃႇၵၼ် လႆႈၵိၼ်လႆႈလႃႇ လႆႈထႃႈလႆႈပွင်ႁင်းၵၼ်ၼႆၵေႃႈ ၶတ်းၸႂ်ၵျူဝ်းၸႃး ၶႂၢင်းၽႃႈတေႃႇၵၼ်သေလႄႈ တေပဵၼ်ပုၼ်ႈၽွၼ်းလီ တေႃႇၵေႃႉႁူႉၸၵ်းၶႂၢင်းၽႃႈ ၼင်ႇႁိုဝ်ပၢၼ်ၵူၼ်းႁဝ်းၶႃႈ ဝတ်ႉတသင်ႇသရႃႇ ပၼ်ႇၵႂႃႇပၼ်ႇမႃး ၼင်ႇႁိုဝ်ႁဝ်းၶႃႈတေပၼ်ႇၵႂႃႇၺႃး ၸၼ်ႉၶၢၼ်းတီႈမၼ်းသုင်တီႈလီသေဢွၼ်တၢင်းသေၵဝ်ႇ မၼ်းၵေႃႈတၵ်းတေလႆႈပဵၼ်ၸွမ်းဝူတ်ႈၵၢမ်ႇ ၶွင်ၽႂ်ၶွင်မၼ်း မိူၼ်ၼင်ႇ ပုတ်ႉထၵေႃးတမၽြႃး ႁႂ်ႈႁဝ်းၶႃႈ ပႆယူႇၼႂ်းသဵၼ်ႈတၢင်းသၢႆၵၢင် တႃႇဝုၼ်ပုၼ်ႈၽွၼ်း ႁႂ်ႈပီႈၼွင်ႉတႆးလႅၵ်ႈလၢႆႈ လႆႈမီးၽွင်းယၢမ်းလႅၵ်ႈလၢႆႈ ယုၵ်ႉယွင်ႈတၢင်းပဵၼ်ယူႇပဵၼ်ၵူၼ်း လီသေဢွၼ်တွၼ်းသေၵဝ်ႇ။ ထွမ်ႇတႄႇငဝ်ႈတေႃႇထိုင်ပၢႆ ၸႃႇၵ ၸႅၵ်ႇမႅင်ႇၽႄႇသျႄးပၼ် ၼဵၵ်းတိတ်းတၢမ်းယဝ်ႉၵေႃႈ လႆႈၵုသူဝ်ႇဢၵျူဝ်းၼမ်တွၼ်းၽွၼ်းလီ တီႈပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈ ၸွမ်းၵၼ်ယႂ်ႇယႂ်ႇၼမ်ၼမ်ၶႃႈၼေႃႈ။ သင်ၸိူင်ႉၼင်ႇဝႃႈ ႁဝ်းလႆႈၶႂၢင်ႉၽႃႈတေႃႇၵၼ်ယဝ်ႉၼႆၵေႃႈ ႁႂ်ႈပီႈၼွင်ႉႁဝ်းၶႃႈ ႁၢင်ႈႁႅၼ်း ၵႃႇယ ဝၸီႇ မၼေႃးၵမ်ႇ ႁႂ်ႈမူတ်းသႂ် ၸႂ်ႁႂ်ႈၸႅတ်ႈၸႅင်ႈ။ ႁဝ်းၶႃႈၵေႃႈ ႁပ်ႉၶၢမ်ႇတုင်းသုင်းသွင်ႇ ဢဝ်တၢင်းလႅင်းပၢင်ႇ ဢေႃးဝႃႇတတြႃး ၵျိူဝ်းၸႃး ဝႆႈၽြႃး ၽွမ်ႉၽဵင်ႇၽွမ်ႉႁူမ်ႈၵၼ် ႁပ်ႉၶၢမ်ႇတုင်းသုင်းသွင်ႇ ထၢပ်ႈထႅင်ႈ ပိၺ်ႇၸသီႇလႁႃႈပႃး ၸွမ်းၵၼ် ၸႃႇၵ ၸႅၵ်ႇမႅင်ႇၽႄႇသျႄးပၼ် ၼဵၵ်းတိတ်းတၢမ်းၵၼ် ယႂ်ႇယႂ်ႇၼမ်ၼမ်ၶႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249။ ဢေႃးၵႃႇသ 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 ၵႃႇယၵမ်ႇ ဝၸီႇၵမ်ႇ မၼေႃးၵမ်ႇ ၼင်ႇၵႃႈတူဝ် ႁဵတ်းသုၵ်ႈဝႃႈ ယႂ်ႇၵႅၼ်ႇ ပဵၼ်ၵၢမ်ႇ တူဝ်ၸရိူၵ်ႈ ၶိုၼ်ႈမိူၵ်ႈလမ်းလင် မဝ်ၸၢင်ႇ မဝ်ၸႅတ်ႈ ဢပျတ်ႈ လၢႆမဵဝ်း ၸိူဝ်းၼၼ်ႉ ဢၵျူဝ်းပုၼ်ႈတွၵ်ႇ ပေႇပၢၵ်ႇဢဝ်ႁၼ် ယၢမ်းၼႆႉ ၸင်ႇတီႈ ၽလယတၼႃႇ တြႃးယတၼႃႇ သင်ႇၶႃႇယတၼႃႇ ၸႃႇတိယတၼႃႇ မျၢတ်ႈသၢမ်ပိူင် ၸိူဝ်းၼၼ်ႉ ၶႃႈမႃးယၢမ်းၵူဝ်ဝၢင်း ႁူဝ်ၵူမ်ႈတေႃႇပူႇၸေႃႇ ၽုၵ်ႇၵၢၼ်ဝၢၼ်ဝႆႈ ႁႂ်ႈလႆႈထူၼ်ႈထိုင် ပထမ တုတိယ တတိယ ပွၵ်ႈၼိုင်ႈ သွင် ပွၵ်ႈသၢမ် ၽဝ်ႈ ၶုပ်ႉၶဝ်ႇ ယုၵ်ႉမိုဝ်း ၶိုၼ်ႈတၢင်ႇ တၢင်းၶႂၢင် သီႇသဵင်ႈ ပုၼ်ႇတေႇ ၼမေႃး ယံ တၼ်ႇတေႃး ဝေႇတိၵႃႇ ၼင်ႇဢၼ်ဢၵျူဝ်းႁဝ်းၶႃႈ လႆႈမႃးၵူမ်ႈၼႃႈ ယုၵ်ႉမိုဝ်း ၶိုၼ်ႈတၢင်ႇ တၢင်းၶႂၢင် သီႇသဵင်ႈ ပုၼ်ႇတေႇ ၼမေႃး ယံ တၼ်ႇတေႃး ဝႆႉၼႂ်း ၸၢတ်ႈလႂ်ပၢၼ်လႂ်သေၵေႃႈ ႁႂ်ႈလႆႈလွတ်ႈသၢင်းတၢင်းသဵင်ႈ ဢပႄႇသီႇပိူင် ၵပ်းသၢမ်ပိူင် ဢလၢပ်ႈဢပျတ်ႈပႅတ်ႇပိူင် ယၢၼ်ႇသူႇႁႃႈပိူင် ဝိပတိတြႃးသီႇပိူင် ပျႃႇသၼတြႃးႁႃႈပိူင် ၸိူဝ်းၼၼ်ႉသေလႄႈ တၢၼ်ႇၼႂ်းၸၢတ်ႈသုတ်းၸၢတ်ႈသဵင်ႈ ဝၼ်းမိူဝ်းၼႃႈၼၼ်ႉ ႁႂ်ႈလႆႈ သၼ်တြႃး မၵ်ႉတြႃး ၽူဝ်တြႃး ၼိပ်ႉပၢၼ်ႇတြႃး မျၢတ်ႈၼၼ်ႉသေၵမ်း လူးၶႃႈၼေႃႈ။ သႃႇထု သႃႇထု သႃႇထု။ ဢႁံ ၽၼ်ႇတေႇ တိသရၼေၼ သႁ ပၺ်ႇၸသီႇလံ ထမ်ႇမံ ယႃႇၸႃႇမိ။ ဢၼုၵ်ၵႁံ ၵတ်ႉတဝႃႇ သီႇလံ တေႇထ မေႇ ၽၼ်ႇတေႇ။ တုတိယမ်ႇပိ ဢႁံ ၽၼ်ႇတေႇ တိသရၼေၼ သႁ ပၺ်ႇၸသီႇလံ ထမ်ႇမံ ယႃႇၸႃႇမိ။ ဢၼုၵ်ၵႁံ ၵတ်ႉတဝႃႇ သီႇလံ တေႇထ မေႇ ၽၼ်ႇတေႇ။ တတိယမ်ႇပိ ဢႁံ ၽၼ်ႇတေႇ တိသရၼေၼ သႁ ပၺ်ႇၸသီႇလံ ထမ်ႇမံ ယႃႇၸႃႇမိ။ ဢၼုၵ်ၵႁံ ၵတ်ႉတဝႃႇ သီႇလံ တေႇထ မေႇ ၽၼ်ႇတေႇ။ ဢႃႇမ ၽၼ်ႇတေႇ။ ၼမေႃး တသ်ႉသ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်ႉသ။ ၼမေႃး တသ်ႉသ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်ႉသ။ ၼမေႃး တသ်ႉသ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်ႉသ။ ပုတ်ႉထံ သရၼံ ၵၸ်ႉသႃႇမိ။ ထမ်ႇမံ သရၼံ ၵၸ်ႉသႃႇ သင်္ဃံ သရဏံ ဂစ္ဆာမိ။ ဒုတိယံပိ ဗုဒ္ဓံ သရဏံ ဂစ္ဆာမိ။ ဒုတိယံပိ ဓမ္မံ သရဏံ ဂစ္ဆာမိ။ ဒုတိယံပိ သင်္ဃံ သရဏံ ဂစ္ဆာမိ။ တတိယံပိ ဗုဒ္ဓံ သရဏံ ဂစ္ဆာမိ။ တတိယံပိ ဓမ္မံ သရဏံ ဂစ္ဆာမိ။ တတိယံပိ သင်္ဃံ သရဏံ ဂစ္ဆာမိ။ အာမ ဗန္တေ ပႃႇၼႃႇတိပႃႇတႃႇ ဝေႇရမၼီႇ သိက္ခာပဒံ သမာတိယာမိ။ အဒိန္နဒါၼႃႇ ဝေႇရမၼီႇ သိက္ခာပဒံ သမာတိယာမိ။ ကာမေသု မိစ္ဆာစာႇရႃႇ ဝေႇရမၼီႇ သိက္ခာပဒံ သမာတိယာမိ။ မုသႃႇဝႃႇတႃႇ ဝေႇရမၼီႇ သိက္ခာပဒံ သမာတိယာမိ။ သုရမေရယမဇ္ဇပမာဒတ္ဌာၼႃႇ ဝေႇရမၼီႇ သိက္ခာပဒံ သမာတိယာမိ။ အာမ ဗန္တေ။ သႃႇထု သႃႇထု သႃႇထု။ ၶႃႈမိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ၵႃႇရဝ ၵူမ်ႈၶွမ်ႈၼွမ်းဝႆႈ ယွၼ်းၽတ်ႉတႃႇ သႃႇထု ဢၼုမေႃးတၼႃႇၸွမ်း။ ၸဵမ်ဝၼ်းတႃႇၼလီ သီႇလမႅၼ်ႈ ၽႃႇဝၼႃႇမႅၼ်ႈ ဢိတင်ႇ တႃႇၼၵမ်ႇမင်ႇ ၼိပ်ႉပႃႇၼပိတ်ႉၸယေႃး ႁေႃးတု ၼေႃး ၼိၸ်ႉၸင်ႇ။ ဢိတင်ႇ သီႇလၵမ်ႇမင်ႇ ၼိပ်ႉပႃႇၼပိတ်ႉၸယေႃး ႁေႃးတု ၼေႃး ၼိၸ်ႉၸင်ႇ။ ဢိတင်ႇ ၽႃႇဝၼႃႇၵမ်ႇမင်ႇ ၼိပ်ႉပႃႇၼပိတ်ႉၸယေႃး ႁေႃးတု ၼေႃး ၼိၸ်ႉၸင်ႇ။ တႃႇၼတၢင်းလီ ၵွင်မူးၵုသူဝ်ႇ ဢလူဝ်ႇၼႂ်းၸၢတ်ႈပၢၼ်ၵူၼ်း ၽူႈတီႈမီးတၢင်းသတ်ႉထႃႇ ၸေႇတၼႃႇ ၸိူမ်းၽိူၵ်ႇၸိၼ်ၶၢဝ်သႂ် ၼပ်ႉယမ်ၵူဝ်းၵႂၢႆး တေႃႇပုတ်ႉထသႃႇသၼႃႇ ရတၼႃႇၵႅဝ်ႈၸဝ်ႈတင်းသၢမ်ပႃး ၵဵဝ်ႇၸႃးႁဵတ်းဢၢင်ႈသၢင်ႈပွင် တႃႇၼတၢင်းလီ ၵွင်မူးၵုသူဝ်ႇ ၼႂ်းၸၢတ်ႈပၢၼ်ၵူၼ်း ႁဵတ်းဝႆႉ ထႃႈမိူဝ်းၼႆႉမိူဝ်းၼႃႈ ပီၼႆႉပီၼႃႈ ၸၢတ်ႈၼႆႉၸၢတ်ႈၼႃႈ ႁႂ်ႈပီႈၼွင်ႉႁဝ်းၶႃႈ လႆႈၸႂ်ႉၸၢမ်းႁပ်ႉၶၢမ်ႇၽွၼ်းလီ ပႃႇရမီႇ တီႈလႆႈႁဵတ်းဢၢင်ႈသၢင်ႈပွင် တူၵ်းထွင်ႈယူႇၼႂ်းၸၢတ်ႈပၢၼ်လႂ်သေတႃႉၼႆၵေႃႈ ႁႂ်ႈပဵၼ်ၵူၼ်းမီးႁၢင်ႈၽၢင်တၢင်းႁၢင်ႈလီ လႅပ်ႈလဝ်းပၢၼ်ၵူၼ်းႁဝ်းၼႆၵေႃႈ ႁႂ်ႈမီးၸေႉၸုင်ႇဢႃႇယုင်ႇၽွၼ်းလီ တီႈပၢတ်ႉထၼႃႇ ယူႇၵႂႃႇၵိၼ်ၵႂႃႇ ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၽူဝ်မေး လႆႈၸႂ်ႉၸၢမ်းႁပ်ႉၶၢမ်ႇဢဝ် ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင်ထိုင် ပေႃးလႆႈပဵၼ်ၶိင်းသထေး ၼၢႆးသထေး ၽူဝ်မေး တင်းၽူဝ်တင်းမေး မီးဢုၵ်ႉၸႃႇပိၵ်ႉၸေး မီးႁိူၼ်းမီးယေး လုၵ်ႈလၢင်းၼၢင်းမေး ထုၵ်ႇမေႃပေႃးၵႂၢမ်းၵၼ်ၵႂႃႇ ဝၼ်းတႃႇမိူဝ်းၼႃႈ ပဵၼ်ႁေႃပဵၼ်ႁိူၼ်း တၢင်းႁိုင်ပိူင်းသႂ် ဢေႃးဝႃႇတတြႃး ၵဵဝ်ႇၸႃးႁပ်ႉၶၢမ်ႇ တုင်းသုင်းသွင်ႇဢဝ်ၺႃးၼႆၵေႃႈ ၶႅၼ်းတေႃႈ ႁႂ်ႈပီႈၼွင်ႉႁဝ်းၶႃႈ လႆႈယူႇယၢၼ်ၵႆ ယေႃးၵႃႇတၢင်းပဵၼ် ၽေးၶဵၼ်ဢၼ်ႇတရႄႇ တေတင်ႈၵေႃႇတင်ႈပုၵ်းတွင်းလွင်ႈလႂ် တီႈၸႂ်ၸႅတ်ႈၸၢင်ႇ တၢင်းလႅင်းပၢင်ႇ တီႈႁူပ်ႉထူပ်းၺႃး တီႈလႆႈၵဵဝ်ႇၸႃးၽိတ်ႈပၢင်း ပူႇၸေႃႇတဵၼ်းဢၢင်းၽိူၵ်ႇဢၢင်းၶၢဝ် ၶွင်တႄႉတႄႉမႃး ၵူႈၵႆႈတႆႈ သၼ်ႇတႃႇၵၢင်ၸႂ် ၶႂ်ႈလႆႈၶႂ်ႈမီး ၶႂ်ႈပဵၼ် ၶႂ်ႈၵတ်ႉ ၶႂ်ႈယဵၼ် ၶႂ်ႈတူဝ်ႈ ၶႂ်ႈတွၼ်း ပုၼ်ႈၽွၼ်း တဵၼ်းဢၢင်းၽိူၵ်ႇဢၢင်းၶၢဝ် တီႈပဵၼ်ၵႃႇထႃႇတူဝ်တႅမ်ႈတႄႉတႄႉ ၵႃႇထႃႇတူဝ်ၵျုၵ်ႉတူဝ်မုၼ်းတႄႉတႄႉ လႄႈလႂ်ပၢတ်ႈလႂ် လႆႈၽိတ်ႈပၢင်း ပူႇၸေႃႇၶွင်တႄႉတႄႉမႃး ၵူႈၵႆႈတႆႈ ၶႂ်ႈလႆႈတၢင်းယူႇလီၵေႃႈ ႁႂ်ႈလႆႈယူႇလူၺ်ႈတၢင်းယူႇလီ ႁူပ်ႉထူပ်းတၢင်းယူႇလီ ယူႇလူၺ်ႈတၢင်းယူႇလီ ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင် ထိုင်ၶႂ်ႈလႆႈသုၼ်ႇလၢပ်ႈ ၸူၵ်ႈလၢပ်ႈ ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၽူဝ်မေးၼၼ်ႉၵေႃႈ ၵၢမ်ႇၸတႃႇဝႃႇသၼႃႇ ႁပ်ႉၶၢမ်ႇတုင်းသုင်းသွင်ႇဢဝ် သုၼ်ႇလၢပ်ႈ ၸူၵ်ႈလၢပ်ႈ ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၽူဝ်မေး ပၢတ်ႉထၼႃႇ လွင်ႈၼႃႈၵၢၼ် တၢင်းႁႃၵိၼ်ႁႃယမ်ႉ ၼင်ႇႁိုဝ်တေမၢၵ်ႈမီးလီပဵၼ် ၵတ်းယဵၼ်တူဝ်ႈတွၼ်းၵႂႃႇၼႃႈ ႁႂ်ႈပီႈၼွင်ႉႁဝ်းၶႃႈ ဝၵ်းပၢၵ်ႇသၢႆႉၵေႃႈ ႁႂ်ႈၸဵဝ်းမႃး၊ ဝၵ်းပၢၵ်ႇၶႂႃၵေႃႈ ႁႂ်ႈၸဵဝ်းၶဝ်ႈ၊ ငိုၼ်းလႄႈၶမ်း ၶမ်းလႄႈၶဝ်ႈ တင်းၼုမ်ႇတင်းထဝ်ႈ ၸဵမ်မုၼ်ၸဝ်ႈသင်ႇၶႃႇ ၸဵမ်တၵႃႇသင်ႇၶႃႇ ရႁၢၼ်း လူင်းဢလၢင်းလွင်ႈလႂ်ၵေႃႈ ႁႂ်ႈမီးဢမျၢတ်ႈၼမ်ႉတွၼ်း ပုၼ်ႈၽွၼ်းၵေႃႈ တီႈလႆႈတေတင်ႈၵေႃႇတင်ႈပုၵ်းတင်ႈ ဝူၼ်ႉၵေႃႈဝူၼ်ႉလႆႈတၢင်းတီႈလီ ႁဵတ်းၵေႃႈႁဵတ်းလႆႈတၢင်းတီႈလီ လၢတ်ႈၵေႃႈလၢတ်ႈလႆႈၼႂ်းတၢင်းတီႈလီ။ ပေႃးၸိူင်ႉၼင်ႇၼၼ် တၢင်းၶီ တၢင်းၶီၼၼ်ႉၵေႃႈ ယွၼ်းႁႂ်ႈယၢၼ် တၢင်းၽၢၼ်ၼၼ်ႉၵေႃႈ ယွၼ်းႁႂ်ႈၽၢတ်ႇ ၼမ်ႉယၢတ်ႇၽွၼ်းလီၵေႃႈ ႁႂ်ႈၶွႆႈၸွႆႈ ႁႂ်ႈပီႈၼွင်ႉတႆး ပွင်ႇၸႅင်ႈလႅင်းပၢင်ႇ တၢင်းလေႃးၵီႇယ လေႃးၵုတ်ႉတရ ႁႂ်ႈလီႁႂ်ႈၵျႃႉ ၼႂ်းလေႃးၵ တဵမ်ထူၼ်ႈ ၸေႉၸုင်ႇ ဢႃႇယု မျႃႉထွၵ်ႈမျွၵ်ႈပၼ် ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈ။ ထိုင်ၶိင်ႇၼႃႇလီႇၵွင် မွင်းယၢမ်းမျၢတ်ႈယဝ်ႉၶႃႈ။ ၶႃႈပေႃႈၸေးလေးပၢၼ်ၵဝ်ႇ ယွၼ်းဢဝ်မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈ ၽိတ်ႈပၢင်းႁူမ်ၸူမ်း ႁပ်ႉတွၼ်ႈမႂ်ႇသုင်ၶႃႈဢေႃႈ။ တေႃႇၵူႈၸဝ်ႈၵူႈပႃး တေႃႇပီႈၼွင်ႉဢမျႃးႁဝ်းၶႃႈ တၢင်းႁူင်းပွႆႇသဵင်ဢေႃႈ တၢင်းဢွမ်လူမ်း တၢင်းၼႃႈရေႇတီႇယူဝ်ႇ ဝီႇတီႇယူဝ်ႇ ၼႃႈၾဵတ်ႉပုၵ်ႉ ဢူဝ်ႇထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 1980 သျႄး သိုပ်ႇသွမ်ႈထွမ်ႇယိၼ်းဢဝ် တီႈယႃႈတီႈၵႃႈ ပီႈလႄႈၼွင်ႉ ၼွင်ႉလႄႈပီႈၵေႃႈယဝ်ႉ ၸွမ်းထွမ်ႇ ၸွမ်းယိၼ်း ၸွမ်းလူ ၸွမ်းတူၺ်း ၸွမ်းၼဵၵ်းတိတ်းတၢမ်းၵၼ်ဝႆႉယူႇ တၢင်းလႅင်းယူႇထုပ်ႉၵေႃႈယဝ်ႉ ၸိုဝ်ႈဝႃႈ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉၶႃႈ PANKAO ဢေႃႈ။ ၼဵၵ်းတိတ်းတၢမ်း ၸႃႉၵႃႉ ၸႅၵ်ႇမႅင်ႇ ၽႄႈသျႄးပၼ် လုၵ်ႈလၢင်းလုၵ်ႈလၢၼ် ၽိတ်ႈမွၵ်ႇပၼ်ၶဝ်ပႃးၶႃႈ။ ၼင်ႇႁိုဝ် လုၵ်ႈလၢၼ်ပီႈၼွင်ႉတႆး တေလႆႈမီးသႅင်ၾႆး ထွင်ပိူင်းပၼ် ပၢႆးပိင်ႇၺႃႇ တႃႇဝုၼ်ႇပုၼ်ႈၽွၼ်း ယူႇၵႂႃႇၵိၼ်ၵႂႃႇ ၼႂ်းၵမ်ႇၽႃႇ ၶႅမ်ႉလီၼႃႇၶႃႈ။ ၵူၼ်းႁဝ်း ပေႃးဢမ်ႇလႆႈယူႇ တူၵ်းယူႇၼႂ်းတၢင်းတီႈလပ်းသိင်ႇၽိတ်းၶႃႈ။ တၢင်းဝူၼ်ႉ တူၵ်းယူႇၼႂ်းတၢင်းလပ်းသိင်ႇၽိတ်း၊ တၢင်းႁဵတ်း တူၵ်းယူႇၼႂ်းတၢင်းလပ်းသိင်ႇၽိတ်း၊ တၢင်းလၢတ်ႈ တူၵ်းယူႇၼႂ်းတၢင်းလပ်းသိင်ႇၽိတ်း။ တႃႇဝုၼ်ႇပုၼ်ႈၽွၼ်း တေယူႇၼႂ်းၵႄႈၵၢင် တၢင်းႁိူဝ်ႈႁိူင်းပိူင်းသႂ် ၸႂ်မၼ်းၸႅတ်ႈၸၢင်ႈ တၢင်းလႅင်းပၢင်ႇ တႃႇတေတေထွင်ႇပၼ်တၢင်းႁဵတ်း တၢင်းလၢတ်ႈ ယၢပ်ႇၼႃႇၶႃႈပၢၼ်ၵူၼ်း။ ပေႃးၸိူင်ႉၼင်ႇၼၼ် ၼင်ႇႁိုဝ်လုၵ်ႈလၢၼ်ပီႈၼွင်ႉတႆး တေမေႃလိၵ်ႈမေႃလၢႆးယိင်းၸၢႆး တေမီးတၢင်းယဵၼ်ငႄႈ ၵႂၢမ်းပေႃႈၵႂၢမ်းမႄႈ ၵႂၢမ်းဢူၵ်းၵႂၢမ်းၶႃႈ ပဵၼ်ပုၼ်ႈၽွၼ်းလီၼႃႇၶႃႈ။ ၼင်ႇႁိုဝ်လုၵ်ႈလၢၼ်ပီႈၼွင်ႉတႆး တေလႆႈထွမ်ႇယိၼ်း ဢုပ်ႇဢူဝ်းၸူးၵၼ် သိုပ်ႇသၢၼ်ပိုၼ်ၽႄႈ ပျႃးၼႄပၼ်ၵၼ်ပႃးၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၼႆႉ ၸိူဝ်းၸႃႉတႆး တဵၼ်းၼၢင်းၽိူၵ်ႇဢၢင်ႇၶၢဝ်ၶႃႈ ဢဝ်လႅမ်ႈၸေႈၽိူၵ်ႇသထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်းဢေႃႈ။ လႅမ်ႈမဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်း။ မိူဝ်ႈၼႆႉပဵၼ်ဝၼ်းၵေႃႈလီ ၶမ်းၵေႃႈမျၢတ်ႈ ၶိင်ႇၵေႃႈထုၼ်း ထုၼ်းတင်းမိူင်းတႆးလႄႈမိူင်းထႆးၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၼႆႉပဵၼ်ပုၵ်ႉတေႃးႁူး ဝၼ်းပုတ်ႉ ထီႉ 11 ၼႂ်းလိူၼ်ႁူဝ်ႇထီႉ 3 ပီႈၼွင်ႉထႆး ဢင်းၵိတ်ႉလႄႈၶႃႈ ပီႈၼွင်ႉတႆးႁဝ်းၶႃႈ ႁူပ်ႉထူပ်းၺႃး ပဵၼ်လိူၼ် 4 လွင်ႈ 8 ၶမ်ႈ ဝၼ်းသိၼ်ဝၼ်းၽြႃး ၼႂ်းဝၼ်းမိူဝ်ႈၼႆႉၶႃႈ။ လိူၼ် 4 ပဵၼ်လိူၼ်မႃႉၶမ်ႈ ၶွင်ၵူၼ်းလုၵ်ႈဝၼ်းဢၢင်ႇၵႃႇ မင်ႇၵလႃႇလီ မင်ႇၵလႃႇမျၢတ်ႈ ၸိူဝ်ႉၶိူဝ်းတႆးႁဝ်းၶႃႈ ၽူႈမီးပၵ်းပိူင်လႆႈယိူင်းမၢႆၼၼ်ႉ ဢမ်ႇလီဢမ်ႇလႄႈ တႄႇၸႃႉႁဵတ်းလႅၵ်ႈၵေႃႇတင်ႈ ပုၵ်းတင်ႈ ႁူပ်ႉထူပ်းၺႃးဝၼ်းဢၢင်ႇၵႃႇ ပေႃးပဵၼ်လိူၼ် 4။ ၵူၺ်းၼႃႇဝႃႈ ပေႃးဝၼ်းပႅတ်ႈ ဢမ်ႇဝႃႈလိူၼ်လႂ်သေတႃႉၼႆၵေႃႈ ၵႂႃႇၺႃးတင်းလိူၼ်မူၼ်း လိူၼ်မႂ်ႇၶိုၼ်ႈ 15 ၶမ်ႈ လိူၼ်မူၼ်းတဵမ်ႁူၺ်ႇ ဢႃႇၼႃႇလိူၼ်မူၼ်းတႄႉ ပေႉဝၼ်းပႅတ်ႈ ပေႉၵူႈသမ်ႇၵူႈလွင်ႈ ပဵၼ်ၼင်ႇၼႆၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၶႃႈႁဝ်းၵူၼ်းဝၼ်းဢၢင်ႇၵႃႇ တေတႆႈတဵၼ်းၼႂ်းလိူၼ် 4 လူး ၸွင်ႇလႆႈ လီၵူဝ်ၵႆႇတႆႈၼႃႇၶႃႈ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ်ၵေႃႈ တႃႇဝုၼ်ႇပုၼ်ႈၽွၼ်းလိူၼ် 4 ၼႆႉ ပဵၼ်လိူၼ်ၵူဝ်ႇပေႃႇ ပေႃးလပ်းတေလႆႈလပ်းၵိၵ်ႉၶႃႈ တေၵႂႃႇလပ်းႁူပ်ႉထူပ်းၺႃးဝၼ်း ပုၵ်ႉတေႃးႁူး ဝၼ်းပုတ်ႉ ထီႉ 18 တေပဵၼ်လိူၼ် 4 လွင်ႈ 15 ၶမ်ႈ လပ်းၵိၵ်ႉ လပ်း 15 ၶမ်ႈ။ ၸိူဝ်းၸႃႉပဵၼ်လိူၼ်လပ်းၼႆႉ ၸိူဝ်ႉၶိူဝ်းတႆးႁဝ်း မင်ႇၵလႃႇလီ မင်ႇၵလႃႇမျၢတ်ႈ ပိူၼ်ႈလီဢမ်ႇလႄႈ တႄႇၸႃႉႁဵတ်းလႅၵ်ႈၵေႃႇတင်ႈ ပုၵ်းတင်ႈ ၽူႈမီးပၵ်းပိူင်ယိူင်းမၢႆဝႃႈ ႁဵတ်းႁႅၵ်ႈ ၼင်ႇႁိုဝ်တေလီတေမျၢတ်ႈ တေတူဝ်တေတွၼ်း တေလီသေဢွၼ်တွၼ်းသေၵဝ်ႇ တေလႆႈယုၵ်ႉယွင်ႈ လႅၵ်ႈလၢႆႈပိၼ်ႇလၢႆႈ သၽႃႇဝပၢၼ်ၵူၼ်း ၼင်ႇႁိုဝ်ႁဝ်းၶႃႈ တေၶိုၼ်ႈယႂ်ႇတူဝ်တွၼ်း ဢမ်ႇႁႂ်ႈၶိုၼ်းမႃးယုပ်ႈယွမ်း ပိူၼ်ႈၵေႃႈ ဢမ်ႇလႄႈၵၼ်ၶႃႈ ၼႂ်းဝၼ်းလိူၼ်လပ်း ၸိူဝ်ႉၶိူဝ်းတႆးႁဝ်းၶႃႈၼေႃႈ။ ဢမ်ႇဝႃႈမိူင်းတႆးလႄႈမိူင်းထႆး ဢမ်ႇဝႃႈၵၢပ်ႈပၢၼ်ပူႇၼၢႆးႁဝ်းၶႃႈၵေႃႈယဝ်ႉ ပိူၼ်ႈလႄႈၵၼ်ႁဵတ်းႁႅၵ်ႈ တၢင်းလီတၢင်းမျၢတ်ႈ ၼႂ်းဝၼ်းလိူၼ်လပ်း။ ၵူၺ်းၼႃႇဝႃႈ လိူၼ်လပ်း ၸိူဝ်ႉၶိူဝ်းတႆးႁဝ်းၶႃႈ ပိူၼ်ႈတေလႄႈၵၼ်ၵေႃႈ လွႆၵဵဝ်ႇဢၼ်ၵဵဝ်ႇပိူဝ်ႇပႅတ်ႈ တႆႈဢၢင်းတႆႈတဵၼ်း တႆႈတဵၼ်းတႆႈဢၢင်းလႄႈ သၢႆၶူၼ်ႁူဝ်ပႅတ်ႈ ၼေႃႈ မၼ်းပဵၼ်ပုၼ်ႈၽွၼ်းလီ ၶတ်းသီသုၵ်ႈသွႆးလၢင်ႉ တၢင်းတီႈဢမ်ႇလီ ၵူႈသမ်ႇၵူႈလွင်ႈၶႃႈဢေႃႈ။ ယဝ်ႉၵေႃႈ ပၢႆဢမ်ႇပေႃး ၸိူဝ်းၸၵ်း ဢၼ်ၼႆႉၶႃႈ ဢမ်ႇလီၵၢတ်ႇလီၵျႃႉ ပေႃးထိုင်ၽွင်းယၢမ်းလိူၼ်လပ်းမႃး ဢမ်ႇဝႃႈလိူၼ်လပ်းႁူၺ်ႇလႂ်သေတႃႉၼႆၵေႃႈ ၸိူဝ်းၸၵ်းတိုၵ်ႉတူၵ်းယူႇၼႂ်းၵႄႈၵၢင် ပဵၼ်ပီမႃႉၶမ်ႈ ဝၼ်းမႃႉၶမ်ႈ ၽူႈမီးၼမ်ႉၵမ်ႇဢူၼ်ပိူဝ်ႉ ၸိူဝ်းၸၵ်းၽူဝ်လႄႈမေး မေးလႄႈၽူဝ် ပေႃႈမႄႈလုၵ်ႈၶႃႈ ပဵၼ်ၶိင်းသထေး ၼၢႆးသထေး ၽူဝ်မေး ၵၢမ်ႇၸတႃႇဝႃႇသၼႃႇ ပိူၼ်ႈထိုၵ်ႇ ၵုသူဝ်ႇပိူၼ်ႈထိုင် ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင် လိူၼ်လပ်းၵူႈႁူၺ်ႇႁူၺ်ႇ ပိူၼ်ႈၵေႃႈလႄႈၵၼ်ၽိတ်ႈပၢင်း ပုၵ်ႉၸေႃႇတဵၼ်းဢၢင်ႇၽိူၵ်ႇဢၢင်ႇၶၢဝ် မႃးၵူဝ်းၵႆႇတႆႈယူႇတႃႇသေႇ ၼင်ႇႁိုဝ်တေလႆႈၵႅတ်ႇၶႄႁႄႉၵင်ႈပၼ် ယေႃးၵႃႇတၢင်းပဵၼ် ၽေးၶဵၼ်ဢၼ်ႇတရႄႇ ယေႃးၵႃႇတၢင်းပဵၼ် ၵူႈသမ်ႇၵူႈလွင်ႈ တီႈပဵၼ်မႃးၼႂ်းၼိူဝ်ႉ တိူဝ်ႉမႃးၼႂ်းတပ် ၸပ်းမႃးၼႂ်းပွတ်ႇၼႂ်းပုမ်သေတႃႉၼႆၵေႃႈ ၼင်ႇႁိုဝ်မၼ်းတေပဵၼ် ၸိူဝ်းၸၵ်းပဵၼ်ၼႃႇ ၼင်ႇႁိုဝ်တေမဝ်မၢင် ၸိူဝ်းၸၵ်းပဵၼ်မဝ်မၢင် ၼင်ႇႁိုဝ်တေယုပ်ႈယွမ်း ယုပ်ႈယွမ်း ၼင်ႇႁိုဝ် တၢင်းယူႇလီၼၼ်ႉ တေလႆႈတူဝ်ႈတွၼ်းၵႂႃႇၼႃႈ။ လိူၼ်လပ်းမႃး ၶိူဝ်းတႆးႁဝ်း ပိူၼ်ႈလႄႈၵၼ်ၼႃႇၶႃႈ။ လွႆၵဵဝ်ႇဢၼ်ၵဵဝ်ႇပိူဝ်ႇပႅတ်ႈ မူၼ်ႉမႄးၵၢမ်ႇၸတႃႇဝႃႇသၼႃႇ တူဝ်ၽႂ်ၸႂ်မၼ်း ႁဵတ်းတေႃႇၵေႃႈမႃး ၼႃႈၵၢၼ်ၼႃႈႁိူၼ်း ၶိုၼ်ႈယႂ်ႇတူဝ်ႈတွၼ်းၼႆႉ ပေႃးထိုင်ၽွင်းယၢမ်းလိူၼ်လပ်းမႃး ပဵၼ်ပုၼ်ႈၽွၼ်းလီၼႃႇၶႃႈ တႃႇတီႈတေလႆႈၶတ်းသီသုၵ်ႈသွႆးလၢင်ႉ ၵၢမ်ႇၸတႃႇဝႃႇသၼႃႇ တူဝ်ၽႂ်ၸႂ်မၼ်း ၼင်ႇႁိုဝ်တေႁိုင်ပိူင်သႂ် ၶိုၼ်ႈယႂ်ႇတူဝ်ႈတွၼ်းၵႂႃႇၼႃႈ ယႃႇပေလႆႈၵၢတ်ႇလႆႈၵျႃႉၶႃႈ။ ပုၵ်ႉတေႃးႁူး ဝၼ်းပုတ်ႉ ထီႉ 18 လိူၼ် 4 လပ်း တႆႈပႅတ်ႈ ၸုမ်ႇၽႂ်ၸုမ်ႇမၼ်း ၵေႃႉၸုမ်ႇၸုမ်ႇၶႃႈ။ မိူၼ်ၼင်ႇၸိူဝ်းၸၵ်း ႁဝ်းၶႃႈတူၵ်းယူႇၼႂ်းပီမႃႉၶမ်ႈ မိူဝ်ႈလဵဝ်တိုၵ်ႉပဵၼ်ပီပိုင်ႈပီဢိင် ပဵၼ်ပီငူးဢွၼ်ႇယူႇၶႃႈ။ ၵွပ်ႈပိူဝ်ႈၵၢၼ်လႅၵ်ႈလၢႆႈပီပိုင်ႈပီဢိင်ၼႆႉ ပီပိုင်ႈပီဢိင်ၼႆႉၶႃႈ ဢမ်ႇလႆႈလႅၵ်ႈလၢႆႈၵႂႃႇၸွမ်းသၵ်ႉၵရဵတ်ႈပီတႆး ဢမ်ႇလႆႈလႅၵ်ႈလၢႆႈၵႂႃႇၸွမ်းပီသႃႇသၼႃႇ ဢမ်ႇလႆႈလႅၵ်ႈလၢႆႈၵႂႃႇၸွမ်းပီဢင်းၵိတ်ႉ။ ၵွပ်ႈပိူဝ်ႈပီပိုင်ႈပီဢိင်ၼႆႉ လႅၵ်ႈလၢႆႈၵႂႃႇၸွမ်းပီၵေႃးၸႃႇ မိူဝ်ႈလဵဝ်ၼႆႉပဵၼ်ပီၵေႃးၸႃႇ 1387 ၶု ၵေႃႈတိုၵ်ႉပဵၼ်ပီငူးဢွၼ်ႇယူႇ။ ပေႃးၸိူင်ႉၼင်ႇၼၼ် ၸိူဝ်းၸၵ်းၵိူတ်ႇပီမႃႉၶမ်ႈ ၽူႈမီးၼမ်ႉၵမ်ႇဢူၼ်ပိူဝ်ႉယူႇၵေႃႈ ၵေႃႉၵိူတ်ႇပီမူ ဢမ်ႇၼၼ်ႁွင်ႉပီၸၢင်ႉ ၵေႃႉၵိူတ်ႇပီငူးဢွၼ်ႇ ၵေႃႉၵိူတ်ႇပီလိင်း ၵေႃႉၵိူတ်ႇပီသိူဝ် လုၵ်ႈဝၼ်းၵျႃႇသပတေး ဝၼ်းၽတ်း ဝၼ်းဢၢင်ႇၵႃႇလႄႈၸၼေႇ ၸႃႉၸိူဝ်းၼႆႉၶႃႈ ထိုင်ၽွင်းယၢမ်းလိူၼ်လပ်းမႃး ယႃႇပေလႆႈၵၢတ်ႇလႆႈၵျႃႉ သွၼ်တွၵ်ႇၼပ်ႉတွၵ်ႇဢဝ်ၶႃႈဝႃႈ ႁဝ်းပဵၼ်ၵူၼ်းလုၵ်ႈဝၼ်းဢီႈသင် ၸွင်ႇၸႂ်ႈပီမႃႉၶမ်ႈ ဝၼ်းမႃႉၶမ်ႈ ဢမ်ႇၼၼ် ႁဝ်းၶႃႈပဵၼ်ၽူႈမီးၵၢမ်ႇၸတႃႇဝႃႇသၼႃႇ ဢူၼ်ပိူဝ်ႉ ႁဵတ်းတေႃႇၵေႃႈမၼ်း ဢမ်ႇမီးတၢင်းၶိုၼ်ႈယႂ်ႇတူဝ်ႈတွၼ်းၼႆၵေႃႈ ယႃႇပေလိုမ်းၶႃႈ။ ၶတ်းသီသုၵ်ႈသွႆးလၢင်ႉ ၵၢမ်ႇၸတႃႇဝႃႇသၼႃႇ တူဝ်ၽႂ်ၸႂ်မၼ်း ပဵၼ်ၼင်ႇၼႆၶႃႈ။ ယဝ်ႉပၢႆပေႃး တီႈဢမ်ႇလီၵၢတ်ႇလီၵျႃႉလႃးလႃးၵေႃႈ တီႈၸမ်ၶဝ်ႈမႃးလွႆးလွႆး ငွႆးၶဝ်ႈမႃးၵူႈလိူၼ်ၵူႈဝူင်ႈၵူႈဝၼ်းယဝ်ႉ ပေႃးပီၵေႃးၸႃႇလႅၵ်ႈလၢႆႈ ပဵၼ် 1388 ပေႃးငူးဢွၼ်ႇမိူဝ်း ပေႃးမႃႉမႃးၵေႃႈ တေယဵၼ်းၵႂႃႇၺႃး ပဵၼ်ပီမႃႉၶမ်ႈ ၵေႃႉၵိူတ်ႇပီၼူ ယဝ်ႉၵေႃႈပီမႃႉ ပီ ပီပၢင်တၢႆး ပီၵႆႇ လုၵ်ႈဝၼ်းတၼင်းၼူၺ်ႇ ဝၼ်းတိတ်ႉလႄႈ ပွၵ်ႈတွင်ႉႁူးၵၢင်ဝၼ်း ဝၼ်းသွၵ်ႉၵျႃႇ ဝၼ်းသုၵ်း ၸႃႉၸိူဝ်းၼႆႉ ယႃႇပေလႆႈပရမၢတ်ႈ ထၢင်ႇလဵၵ်ႉထိူမ်လူင်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ မၢင်ၵေႃႉၵေႃႈ မေးလႆႈသုမ်းၽူဝ် ၽူဝ်လႆႈသုမ်းမေး လႆႈသုမ်းဢုၵ်ႉၸႃႇပိၵ်ႉၸေး ၽူဝ်မေးလႆႈသုမ်းလိူတ်ႈသုမ်းၼိူဝ်ႉ ၸႃႉၸိူဝ်းၼႆႉၶႃႈ။ မၢင်ၵေႃႉ ႁွမ်သိမ်းငိုၼ်းၶမ်းမႃး ႁႃလူဝ်ႇၵိုင်ႉၵၢင်ႉ ငိုၼ်းႁၢႆလၢႆၵႂႃႇပႅတ်ႈ တင်းမူတ်းတင်းသဵင်ႈၼၼ်ႉၼေႃႈ။ ၵွပ်ႈပိူဝ်ႈဝႃႈ ထိုင်ၽွင်းယၢမ်းတႃႇတီႈတေလႆႈတူၵ်းတၢင်းလူႉသုမ်း ပေႃးၸိူင်ႉၼင်ႇၼၼ် လိူၼ်လပ်းၶိူဝ်းတႆးႁဝ်းၶႃႈ ပိူၼ်ႈတေလႄႇၵၼ် ၶတ်းသီသုၵ်ႈသူၺ်ႇလၢင်ႉပႅတ်ႈ တၢၼ်ႇတေလႆႈလူႉႁၢႆတၢႆပႅတ်ႈၵၼ် မွၵ်ႈလႆႈၸဵပ်း တၢၼ်ႇၸဵပ်းၼမ်ၼင်ႇႁိုဝ်တေလႆႈၸဵပ်းဢေႇ တၢၼ်ႇၸဵပ်းဢေႇၼင်ႇႁိုဝ်တေဢမ်ႇလႆႈၸဵပ်း တၢၼ်ႇသုမ်းၼင်ႇႁိုဝ်တေဢမ်ႇလႆႈသုမ်း တၢၼ်ႇသုမ်းၼင်ႇႁိုဝ်တေလႆႈသုမ်းဢေႇ မၼ်းပဵၼ်ၼင်ႇၼႆၶႃႈ။ မၼ်းတေမဝ်မၢင်ၶျေႃႉယွမ်း မၼ်းတေႁဵတ်းႁႂ်ႈႁဝ်း ၵၢမ်ႇၸတႃႇဝႃႇသၼႃႇ ၽူႈမီးပၵ်းပိူင်ယိူင်းမၢႆ ႁဝ်းတင်းၽူဝ်တင်းမေး ဢမ်ႇပႆႇဢိမ်ႇပႆႇၸၢၼ်းတေႃႇၵၼ်ၼေႃႈ တိုၵ်ႉႁၵ်ႉၵၼ်ပႅင်းၵၼ် တေလႆႈယူႇလူၺ်ႈၵၼ် ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင်ၼေႃႈ။ ႁဝ်းတင်းၽူဝ်တင်းမေး ၶတ်းၸႂ်ႁႃ ဢုၵ်ႉၸႃႇပိၵ်ႉၸေးဝႆႉပၼ်လုၵ်ႈလၢင်း ပႂ်ႉထႃႈႁႂ်ႈလုၵ်ႈလၢင်းႁဝ်း လႆႈဢွင်ႇလိၵ်ႈဢွင်ႇလၢႆး ဢွင်ႇၸၼ်ႉၸွမ် လႆႈပဵၼ်ၵူၼ်းမီးၵႃႈမီးၶၼ် လႆႈႁၼ်ၼႃႈလုၵ်ႈၶူၺ် လႆႈႁၼ်ၼႃႈလုၵ်ႈပႂ်ႉ လႆႈႁၼ်ၼႃႈလုၵ်ႈလၢၼ် လႆႈလဵင်ႉလုၵ်ႈလၢၼ်ၵႂႃႇ ဝၼ်းတႃႇမိူဝ်းၼႃႈ မီးလုၵ်ႈတဵမ်ဝၢၼ်ႈ လၢၼ်တဵမ်မိူင်း ပိူၼ်ႈၵေႃႈလႄႇၵၼ်လုမ်းလႃး ၵၢမ်ႇၸတႃႇဝႃႇသၼႃႇ တူဝ်ၽႂ်ၸႂ်မၼ်း။ ၵူၺ်းၼႃႇဝႃႈ ၸိူဝ်းၸႃႉ ၽူႈဢမ်ႇမီးပၵ်းပိူင် မီးယိူင်းမၢႆ ယူႇလၢႆၵိၼ်လူင် ယူႇလူင်ၵိၼ်လၢႆ ပိတ်ႉၽုၼ်ႇမုၵ်ႉလဵၼ်ႈ ယူႇၼႂ်းၵႄႈၵိဝ်ႇၵၢင်ဝၢၼ်ႈ ၵႂႃႇႁႃပီႈႁႃၼွင်ႉ လီဢိမ်ႇလီၸၢၼ်း တုၵ်းတုၵ်းယွၼ်းယွၼ်း ၼၼ်ႉၵေႃႈထႅင်ႈပုၼ်ႈၼိုင်ႈ။ ၵူၺ်းၼႃႇ မၼ်းပဵၼ်ၵူၼ်းၵမ်ႇဢေႇ မၼ်းပဵၼ်ၼင်ႇၼႆၶႃႈ။ ၵူၼ်းၵမ်ႇၼမ်ၼမ် တၢင်းၵျၢင်ႉတၢင်းၵမ် ပိူၼ်ႈၼပ်ႉယမ် ပိူၼ်ႈႁၼ်တၢင်းဢယေးယႂ်ႇ။ ႁဝ်းၶႃႈၼပ်ႉယမ်လိူၼ်မႂ်ႇလိူၼ်လွင်ႈ လိူၼ်လွင်ႈၵေႃႈတေမီးလိူၼ်လပ်း လိူၼ်မႂ်ႇၵေႃႈတေလႆႈမီးလိူၼ်မူၼ်း ပဵၼ်ၼင်ႇၼႆၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပေႃးၸိူင်ႉၼင်ႇၼၼ်ၵေႃႈ ယႃႇပေလႆႈၵၢတ်ႈလႆႈၵျႃႉ။ ၵူၺ်းၼႃႇ ၸိူဝ်းၸႃႉ ၵျိူၵ်ႈဝႃႇသၼႃႇ ထုၵ်ႇၵုသူဝ်ႇ ထိုင်ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင် တႃႇတီႈတေတႆႈဢဝ်ၸူၵ်ႈဢဝ်လၢပ်ႈ သူးတွင်းတိူင်ႇၼင်ႇႁိုဝ် ၵၢမ်ႇၸတႃႇဝႃႇသၼႃႇ တေလႆႈႁူမ်ၸူမ်းႁပ်ႉတွၼ်ႈဢဝ် သုၼ်ႇလၢပ်ႈၸူၵ်ႈလၢပ်ႈ ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၽူဝ်မေး ၵၢမ်ႇၸတႃႇဝႃႇသၼႃႇ ပိုတ်ႇၽုၺ်ႇႁပ်ႉဢဝ် ၽၵ်းတူငိုၼ်း ၽၵ်းတူၶမ်း ၽၵ်းတူၸူၵ်ႈ ၽၵ်းတူလၢပ်ႈ တေမၢၵ်ႈတေမီး တေလႆႈငိုၼ်းႁဵင် ငိုၼ်းသွင် ငိုၼ်းသွင် ငိုၼ်းသႅၼ် ငိုၼ်းလၢၼ်ႉ တႆႈဝၼ်းတီႈ 14 ၶႃႈၼေႃႈ။ ၸၼေႇဝၼ်းသဝ်တီႈ 14 တၼင်းၼူၺ်ႇဝၼ်းတိတ်ႉတီႈ 15 တၼင်းလႃႇဝၼ်းၸၼ်တီႈ 16 လိူၼ်သီႇလွင်ႈ 11 ၶမ်ႈ 12 ၶမ်ႈ 13 ၶမ်ႈ 11 ၶမ်ႈ ပေႉၵူႈၸဵင်ႇၼႃႈမိူင်း 12 ၶမ်ႈ ယဝ်ႉၵေႃႈ 13 ၶမ်ႈ 13 ၶမ်ႈ ပေႉၵူႈၸဵင်ႇၼႃႈမိူင်း 11 ၶမ်ႈ ပိၼ်ႇလွင်ႈႁၢႆႉ ပဵၼ်လွင်ႈလီၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၼႆႉ ပွၵ်ႈတဝ်ႈႁူး ပဵၼ်ဝၼ်းလီဝၼ်းမျၢတ်ႈ ဝၼ်းထုၼ်းသေတႃႉၼႆၵေႃႈ ၶိူဝ်းတႆးႁဝ်း ပိူၼ်ႈလႄႇၵၼ် ႁႂ်ႈမီးမႃႇသႃႇပၢင်သွမ်း ၽင်ၽီၽဝ်ၽီ လဵင်ႉၽီလဵင်ႉၸဝ်ႈတီႈ ယုၵ်ႉယွင်ႈၽိူၼ်ၶူး ပွၵ်ႈတဝ်ႈႁူး ၶိူဝ်းတႆး ဢမ်ႇလႄႇၵၼ်ၶႃႈ။ လဵင်ႉၸဝ်ႈတီႈလႄႈ တၢင်ႇသွမ်းတေႃႇ ၵေႃႉမဵဝ်းၵၼ်ၶႃႈ။ တၢင်ႇသွမ်းတေႃႇ ႁဝ်းတိူင်ႇၵၢဝ်ႇထိုင် တေႇဝတႃႇ သြႃႇသမႃး တီႈလီလီ တႃႇဝုၼ်ႇပုၼ်ႈၽွၼ်း တေၵႅတ်ႇၶႄႁႄႉၵင်ႈ လူလွမ်လုမ်းလႃး ၵၢမ်ႇၸတႃႇဝႃႇသၼႃႇ တူဝ်ၽႂ်ၸႂ်မၼ်း ႁိူၼ်းယေး ဢုၵ်ႉၸႃႇပိၵ်ႉၸေးႁဝ်း တေလႆႈလွတ်ႈၽေးလွတ်ႈလၢၼ်ႇ ၽေးၵၢင်ယၢၼ်ၵၢင် ပီႈၼွင်ႉတႆးႁဝ်း ၵူႈဝၼ်းသိၼ်ဝၼ်းၽြႃး ပိူၼ်ႈတေလႄႇၵၼ် တၢင်ႇသွမ်းတေႃႇ။ ၼႂ်းသွမ်းတေႃႇ တေဢမ်ႇလႆႈမီးၼိူဝ်ႉမီးတႃ တေဢမ်ႇလႆႈမီးၼိူဝ်ႉမီးပႃ တေဢမ်ႇလႆႈမီးၶွင်လိပ်းၶွင်ၶႅဝ်း ပိူၼ်ႈတေမီးၵေႃႈ ၶဝ်ႈမုၼ်းၼႄႇ မၢၵ်ႇမႆႉၼႄႇ ၼမ်ႉၼူမ်းၼႄႇ ၵႃႈၼၼ်ႉၵူၺ်း။ ၼၼ်ႉပိူၼ်ႈထိုင်ႁွင်ႉဝႃႈ သွမ်းတေႃႇ ပီႈၼွင်ႉႁဝ်းၶႃႈၼေႃႈ။ သြႃႇသမႃး တေႇဝတႃႇ တီႈလီလီ ပိူၼ်ႈၵိၼ်ၶွင်လိပ်းၶွင်ၶႅဝ်း ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ပၢႆပေႃးမိူဝ်ႈၼႆႉ တီႈဢမ်ႇလီတေၸႃႉ ႁဵတ်းဢၢင်ႈသၢင်ႈပွင်ၶႃႈ။ တၢင်းတီႈဢမ်ႇလီ တူၵ်းသႂ်ႇတီႈႁိူၼ်း ဢမ်ႇလီတေၸႃႉ ပုၵ်းႁိူၼ်းမႂ်ႇ ဢမ်ႇလီၵႂႃႇတႃႉပႆတၢင်း ၸွမ်းဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ဢမ်ႇလီၵႂႃႇ ၼႃႈၽၢႆႇတၢင်းႁွင်ႇတၢင်းၼိူဝ်ၶႃႈ။ မႂ်ႇၽီလူင်ယူႇ ၼႃႈၽၢႆႇတၢင်းႁွင်ႇတၢင်းၼိူဝ် မၼ်းမူၺ်ႉလွင်ႈမၢဝ်ႇသၢဝ် ဢမ်ႇလီတေၸႃႉ မၼ်ႈၵႅၼ်ႇၵၼ်ဝႆႉ။ ၽႂ်မၼ်ႈၵႅၼ်ႇၵၼ် ယၢမ်းမိူဝ်ႈၼႆႉ ၵမ်းမၢဝ်ႇတၢႆပႅတ်ႈသၢဝ်ဝႃႈ သၢဝ်တၢႆပႅတ်ႈမၢဝ်ႇဝႃႈ သၢဝ်ၵႂႃႇႁႂ်ႈၽူဝ်ပၢႆးပႅတ်ႈဝႃႈ ၼႆလူး မၼ်းပဵၼ်ၼင်ႇၼႆ ပိူၼ်ႈထိုင်လႄႇၵၼ်ဢေႃႈ။ ၽီၵိၼ်ပဵတ်းဢေႃႈ မိူဝ်ႈၼႆႉ ဢမ်ႇလီတေၸႃႉ သိုဝ်ႉပဵတ်းမႃးလဵင်ႉမဝ်ႇၵႃး ႁူပ်ႉထူပ်းၺႃး ပဵၼ်ဝၼ်းမႁႃႇသလေႃးၵ ပေႃႈၼၢင်းယိင်း ၵႅၼ်ႇၼမ်ႉၼဵင်ႈထႅင်ႈ ႁဵတ်းၵႂႃႇႁဵတ်းမႃး မွင်ၵေႃႉ ပႅၵ်ႉသမ်ႉဝႃႈ မၼ်ႈၵၼ်ယဝ်ႉ ႁၵ်ႉၵၼ်တႄႉယဝ်ႉ ဢဵၼ်ဢၼ်တီႈတေတႄႇၼႃႈႁိူၼ်း ၵမ်းလိုၼ်းသုတ်း ပေႃႈၼၢင်းယိင်းတၢႆပႅတ်ႈဝႃႈ ၵႅၼ်ႇၼမ်ႉၼဵင်ႈဝႃႈ ၵႅၼ်ႇၶဝ်ႈဝႃႈ ၵႅၼ်ႇမၢၵ်ႇပၢၼ်းၸိူၼ်းဝႃႈ ၵႅၼ်ႇထူဝ်ႇၽေးလေႃႇဝႃႈ ၼၼ်ႉၼေႃႈ မၼ်းမီးမႃးယဝ်ႉဢႃႈ။ မၼ်းပဵၼ်ပုၼ်ႈၽွၼ်းလီ ၶိူဝ်းတႆးႁဝ်း ပေႃးၺႃးဝၼ်းမႁႃႇသလေႃးၵ ပေႃႈၼၢင်းယိင်း ၵႅၼ်ႇၼမ်ႉၼဵင်ႈ ပိူၼ်ႈထိုင်လႄႇၵၼ်ၶႃႈၼေႃႈ။ ပၢႆပေႃးပဵၼ်ဝၼ်းသိၼ်ဝၼ်းၽြႃးထႅင်ႈ ပိူၼ်ႈလႄႇၵၼ်ၼေႃႈ လွင်ႈမၼ်ႈၵႅၼ်ႇၵၼ်ဝႆႉ ဢမ်ႇဝႃႈပဵၼ်မၢဝ်ႇပဵၼ်သၢဝ် ပဵၼ်ႁၢင်ႈပဵၼ်မၢႆၵေႃႈယဝ်ႉ သၢႆၶူၼ်ႁူဝ် ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ် လွင်ႈၼႆႉၵေႃႈ လီငိူင်ႉဝႄႈဢေႃႈ။ ၵူၺ်းၼႃႇဝႃႈ ပေႃးပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈ ႁဵတ်းႁႅၵ်ႈလႆႈလီၶႃႈ။ တၢင်းႁိူင်း ပိူင်းသႂ်ၽႃႉ တီႈသႅင် ၶိတ်းတူၵ်းသႂ်ႇၼင်ႇပၢတ်ႈ 6 6 ပၼ်ႇၶိုၼ်ႈဢေႃႈ။ ၶိင်ႇၼႃႇလီႇ ၵွင်းမွင်းယၢမ်းမျၢတ်ႈ ၶိတ်းတူၵ်းသႂ်ႇၼင်ႇပၢတ်ႈ 18 ၸိုဝ်ႈဝႃႈ သမၼယၢမ်း ယၢမ်းလီ လူၺ်ႈလွင်ႈၵၢၼ်သႃႇသၼႃႇ ၵၢၼ်ၵျွင်းႁွင်ႈဝတ်ႉၶႃႈ။ ပိူၼ်ႈၽဵဝ်ႈၵၢၼ်ႇၽဵဝ်ႈၵျွင်း ပတ်းၽဵဝ်ႈပတ်းၵျွင်း တႃးသီၵျွင်းမႂ်ႇ ၸိူဝ်းၼႆႉယဝ်ႉလူး။ လိူၼ်သီႇလိူၼ်ႁႃႈ ၶိူဝ်းတႆးႁဝ်း ပွႆးသၢင်ႇလွင်း လႆၼွင်းမႃးတီႈၵၢၼ်ႇတီႈၵျွင်း ပွင်လေႃးၵၼ် ဢလူဝ်း ၶႅမ်ႉလီၼႃႇ ၽိင်ႈထုင်းပၢႆးမွၼ်း တၢင်းႁၢင်ႈလီ ၸိူဝ်ႉၶိူဝ်းတႆး ၵိုၵ်းလူၺ်ႈၵၢၼ်သႃႇသၼႃႇ မိူင်းတႆးၵေႃႈ မွၵ်ႇလၢတ်ႈမႃးတင်းၼမ် ပေႃးၸေးလေး ၸွင်ႇတေမႃးလႄႇႁႃႁဝ်းၼႃႇၼႄႇ။ ၼၼ်ႉၼေႃႈ။ ၸူမ်းတႄႉတႄႉၶႃႈ တီႈၶုၵ်းၸႂ်လႆႈ ၶႆႈၸႂ်ထိုင်ၵၼ် ပီႈၼွင်ႉမိူင်းပၼ်ႇ ပီႈၼွင်ႉလၢင်းၶိူဝ်းမိူင်းၼၢႆး လုၵ်ႈယိင်းလုၵ်ႈၸၢႆး တီႈယူႇတၢင်းပၢင်လူင် ၸႃႉၸိူဝ်းၼႆႉၶႃႈၼေႃႈ။ ၸူမ်းတႄႉတႄႉ ဢၼုမေႃးတၼႃႇ သႃႇထုၶႃႈ။ ပီၼႆႉ လႆႈႁဵတ်းလွင်းဢဝ်ဝႃႈ ပေႃးၸေးလေး မီးပိတ်ႉၸေးဢဝ်ၶႃႈ ငိုၼ်းၶမ်းၵေႃႈ လိူဝ်ၵိၼ်လိူဝ်ၸႂ်ႉ လိူဝ်ၸၢႆႇလိူဝ်ၵဵပ်းဢဝ်ဢေႃႈ။ ပဵၼ်ဢၼ်ၸူမ်းၸွမ်းၶႃႈ ပီႈၼွင်ႉတၢင်းမႄႈႁွင်ႈသွၼ်ပႃး ပီႈၼွင်ႉမၢၵ်ႇၵႃးယွၼ်း ၼႃးၵွင်မူးၼေႃႈ တီႈလႆႈၽိတ်ႈမွၵ်ႇၵၼ်မႃး ပီႈၼွင်ႉတၢင်းမႄႈဢၢႆတႃႈတွၼ်း ပီႈၼွင်ႉတၢင်းၵဵင်းလၢဝ် ပီႈၼွင်ႉတၢင်းမႄႈတႅင်ပႃး မိူဝ်ႈၼႆႉ ႁွင်ႉၶွၼ်ၶွၼ်ၵေႃႈမႃးယူႇၶႃႈ။ ပေႃးလွင်ႈၽုၵ်ႇသွမ်ႈ ဢဝ်မွၵ်ႇဢဝ်လူင် လႆႈလီၼႃႇၶႃႈ။ မိူဝ်ႈၼႆႉ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၼႂ်းတိုၵ်းၼႂ်းလွၵ်းပႃး 16 လႅမ်ႈၶႃႈ။ ပဵၼ်ဝၼ်းၸူမ်ဢေႃႈ မိူဝ်ႈၼႆႉ ၶၢမ်ႇသၢင်ႇၺၢပ်ႈၸၢင်ႉ လႆႈလီၼႃႇဢေႃႈ။ တေၸႃႉၼုင်ႈၶူဝ်းလဵင်းမႂ်ႇ ဝႃႈသိူဝ်ႈၵူၼ် မၢၵ်ႇႁူဝ်ၶႅပ်းတိၼ် လႆႈလီၶႃႈ။ ၵႅတ်ႇၼဵပ်ႉတိၼ်ၼဵပ်ႉမိုဝ်းၵေႃႈ လႆႈလီ။ မင်ႇၵလႃႇလီ မင်ႇၵလႃႇမျၢတ်ႈ တီႈလႆႈတေလူင်းမိုဝ်းႁဵတ်းႁႅၵ်ႈမိူဝ်ႈၼႆႉ မိူဝ်းၼႃႈဢမျၢတ်ႈၼမ်ႉတွၼ်း တေၸွမ်းမႃး ပဵၼ်ပၢၵ်ႇတူပ်ႉႁဵင်တူပ်ႉၶႃႈ။ မိူဝ်ႈၼႆႉ တႆႈတဵၼ်းၼၢင်းၽိူၵ်ႇဢၢင်ႇၶၢဝ်ၵေႃႈ ဢဝ်လႅမ်ႈၸေးၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်း မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ ဝဵင်းၵဵင်းမႆႇ ၵႂၢင်ႈယႂ်ႇတၢၼ်ႇလႂ်ၶႃႈ တႃႇတီႈတေလႆႈၽိတ်ႈပၢင်း ပူႇၸေႃႇတဵၼ်းၼၢင်းၽိူၵ်ႇဢၢင်ႇၶၢဝ် ၶွင်တႄႉတႄႉ လႄႈ လႂ်ပၢတ်ႈလႂ်ၵေႃႈယဝ်ႉ ၶွင်သုင်းသွင်ႇလၵ်းသွင်ႇ သြႃႇသမႃး ၶူးဝႃးၸဝ်ႈႁဝ်းၶႃႈ သၢႆၶၢဝ် ပေႃႈၸေးလေးပၢၼ်ၵဝ်ႇ ပေႃးပဵၼ်တီႈၵၢၼ်တီႈၵျွင်း ပူႇၸေႃႇလႆႈ တီႈလဵဝ်ၵူၺ်းၶႃႈ တီႈၵျွင်းဝတ်ႉၽြႃးသိင် ဝေႃးရမႁႃဝိႁၢၼ် ၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း တီႈမႄႈပႃႈဝၼ်းၼႃး ၸပ်းၽၵ်းတူဝၢင်းၵျွင်းၶႃႈ။ ယဝ်ႉၵေႃႈ တီႈသုၼ်ၶေႃႈမုၼ်း ဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၵူဝ်ပွၼ်ႇႁဝ်း ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇ ယူႇလုၵ်းတီႈ 5 ႁွင်ႈတီႈ 5 လုၵ်းတၢင်းၼႂ်းသုတ်း ၸပ်းတၢင်းလူင် ႁၢင်ႈလူင်ဝဵင်းၵုမ်ၵၢမ်ၼႆႉ ၵမ်းလဵဝ်ဢေႃႈ။ သၢင်ႈၵၢၼ်းသၢင်ႈပႅင် ၽြႃးပဵၼ်ၸဝ်ႈ ၵႂႃႇလိူၵ်ႈယူၺ်းတူၺ်းဢဝ်ၶႃႈ ၶိုင်ပွင်ပၼ်ယဝ်ႉ။ ၶႂ်ႈတွင်ႈထၢမ်တိူင်ပၢင်ၵေႃႈ တွႆႇသၢႆမၢႆၽူင်း ဢုပ်ႇဢူဝ်းတိူင်ပၢင် လႅၵ်ႈလၢႆႈတၢင်းႁူႉတၢင်းမေႃ တၢင်းႁူႉတၢင်းႁၼ်တေႃႇၵၼ်လႆႈ တီႈမၢႆၽူင်းၶႃႈႁဝ်း ပေႃႈၸေးလေးၶႃႈ။ ပီႈၼွင်ႉႁၢင်လူင် သၼ်ပူလူၺ်း ၼွင်ၵႅဝ်ႈ ၵႂႃႇပူႇၸေႃႇလႆႈ တီႈၼႃႈၵျွင်းဝတ်ႉသီသုၽၼ်း ၸမ်ၵၼ်တင်းသႅင်ႇၼွင်ႉၼၢင်းၶဵမ်ၶမ်း ၸိုဝ်ႈဝႃႈ သႅင်ႇမႃးလႆးသမုၼ်ၽႆး တီႈသႅင်ႇတီႈပိူၼ်ႈမီးၶူဝ်းလူႇၼၼ်ႉၶႃႈ ပူႇၸေႃႇတီႈၼၼ်ႈ။ ပီႈၼွင်ႉႁဝ်းၶႃႈ တၢင်းလမ်းပုၼ်း ဝၢၼ်ႈထိ ဝၢၼ်ႈထႃး ဝၢၼ်ႈႁူင်ႇ ပီႈၼွင်ႉပႃႇသၢင်း မႃးၼႂ်းဝဵင်းလမ်းပုၼ်းၼေႃႈ ၼႂ်းဝဵင်းၸဝ်ႈမႄႈၸႃႇမတေႇဝီႇ တၢင်းၸၢၼ်းတၢင်းတႂ်ႈ ၵၢတ်ႇၼွင်လွၵ်ႇ ပူႇၸေႃႇတီႈၼၼ်ႈ။ တၢင်းသၼ်ပႃႇတွင်း မႄႈဝၢင်း ၵႂႃႇတီႈမႄႈဝၢင်းဢေႃႈ တီႈႁိူၼ်းပေႃႈၼွႆႉပၼ်ႇ ယူႇတီႈဝၢၼ်ႈႁိမ်းဝၢင်း ပႃႇလႅတ်ႇ တၢင်းၸၢၼ်းတၢင်းတႂ်ႈ ၵျွင်းပႃႇလႅတ်ႇ ပူႇၸေႃႇတီႈၼၼ်ႈ။ ပီႈၼွင်ႉၸွမ်တွင်း လွႆဢိၼ်းထၼူၼ်း ၵႂႃႇပူႇၸေႃႇတီႈမႂ်ႇၶႃႈ တီႈသႅင်ႇလၢၼ်ႉသီလႃၽွၼ်း ၶွင်မႄႈတိမ်ႇဢေႃႈ ယူႇတီႈၼႃႈၵျွင်းဝတ်ႉၶႂၢင်ပဝ်ႇၼိူဝ် ႁိမ်းသုမ်ႉၽၵ်းတူဝၢၼ်ႈ ၼႃႈၵျွင်းဝတ်ႉၶႂၢင်ပဝ်ႇၼိူဝ် ပူႇၸေႃႇတီႈၼၼ်ႈၶႃႈ။ ပီႈၼွင်ႉတၢင်းလွႆတဝ်ႇ တၢင်းႁွတ်ႇ ၵႂႃႇတီႈႁွတ်ႇၶႃႈဢေႃႈ တီႈႁိူၼ်းမႄႈထဝ်ႈၸၼ် မႄႈထဝ်ႈမူႇၸၼ် တၢင်းၸၢၼ်းတၢင်းတႂ်ႈ ႁူင်းယႃသႄႉယုင်ႈႁွတ်ႇ ႁူဝ်ၵိဝ်ႇႁူဝ်ပွၵ်ႉ သွႆး 15 ၸိုဝ်ႈဝႃႈ ဝၢၼ်ႈဝင်းလုင်းမႂ်ႇ တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉမႄႈၸႅမ်ႇ မႄႈလႃးၼွႆႉ မႄႈၼႃးၸွၼ်း သဵၼ်ႈတၢင်းမိူဝ်းတၢင်းဝဵင်းၶုၼ်ယူမ်းဢေႃႈ ပူႇၸေႃႇၵူဝ်းၵႆႇလႆႈ တီႈသႅင်ႇၼွင်ႉၼၢင်းလႅင် တီႈပိူၼ်ႈၶၢႆၶဝ်ႈၽၵ်း ၼႃႈတူင်ႇဝဵင်း ၸႄႈဝဵင်းမႄႈၸႅမ်ႇ သႅင်ႇပိူၼ်ႈယူႇၼႂ်းၵႄႈၵၢင် သႅင်ႇတီႈပိူၼ်ႈထၢႆႇဢေႇၵသၢၼ် ၵူႈၵွပ်ႈလီ ပူႇၸေႃႇလႆႈတီႈၼၼ်ႈၶႃႈ။ ပီႈၼွင်ႉႁဝ်းၶႃႈ တၢင်းဝဵင်းၶုၼ်ယူမ်း ပူႇၸေႃႇလႆႈတီႈသႅင်ႇၵွင်ႈၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄးၼႃႇလီႇ ၼႂ်းဝဵင်းၶုၼ်ယူမ်းဢေႃႈ။ ၼႂ်းဝဵင်းမိူင်းမႄႈႁွင်ႈသွၼ်ၶႃႈ ၽိတ်ႈပၢင်းမိူဝ်းဝႆႉပၼ်ယဝ်ႉၶႃႈ တီႈႁိူၼ်းသီသဝႆ ၼႃႈၵျွင်းဝတ်ႉၵမ်ႇၵေႃႇ ပူႇၸေႃႇတီႈသႅင်ႇတီႈပိူၼ်ႈမႄး သွမ်ႈၽူင်းမိုဝ်းထိုဝ်ၼၼ်ႉၶႃႈ ပူႇၸေႃႇတီႈၼၼ်ႈ။ ဝၢၼ်ႈရၵ်ႉထႆး မွၵ်ႇၸမ်ပေႇ ထမ်ႈပႃ ႁူၺ်ႈၽႃ ၵႂႃႇပူႇၸေႃႇတီႈသႅင်ႇၵႃႇၽီႇၸၢင်ႉထႆး တီႈၼွင်ႉယိင်းသၢဝ်ၶမ်းၽူင်းၶႃႈ ပူႇၸေႃႇတီႈၼၼ်ႈၶႃႈ။ တၢင်းၼိူဝ်လွႆ ဝဵင်းပၢင်မၢၵ်ႇၽႃ ၵႂႃႇတီႈသႅင်ႇၼၢင်းၵၼ်ယႃး ၸပ်းၵၼ်တင်းသႅင်ႇၼမ်ႉမၼ်းၽီထီ ၼႂ်းဝဵင်းပၢင်မၢၵ်ႇၽႃ ၼႃႈၵႄႈၵၢင် မိူင်းပၢႆး ၼႂ်းဝဵင်းၼွၵ်ႈဝဵင်းၶႃႈ ပူႇၸေႃႇၵူဝ်းၵႆႇလႆႈ တီႈသႅင်ႇၼၢင်းသၢင်းလုင်းလွမ် ၼႃႈၵျွင်းဝတ်ႉၼမ်ႉႁူး ၼွၵ်ႈဝၢင်းၵျွင်း တၢင်းၵႂႃႇတီႈဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ၶႃႈ ပီႈၼွင်ႉတၢင်းမိူင်းပၢႆး။ မိူၼ်ၼင်ႇပီႈၼွင်ႉႁဝ်းၶႃႈ တွင်ႈထၢမ် ပေႃႈၸေးလေး လုၵ်ႈဢွၼ်ႇတေလူင်းယူႇႁိူၼ်းမႂ်ႇ ၶဝ်တေပူၵ်းမႂ်ႇ ပေႃႈၸေးလေး ၼႂ်းလိူၼ် 6 ၶႃႈ။ ၼႃႈၽၢႆႇတၢင်းလႂ်လီလူင်း ၼႃႈၽၢႆႇတၢင်းလႂ်ဢမ်ႇလီလူင်း ၼႂ်းၽွင်းယၢမ်းပီသႃႇသၼႃႇ 2569 ဝႃႇၼႆႉ ၼႃႈၽၢႆႇတၢင်းဢွၵ်ႇ ယႃႇပေလႆႈဝဵၵ်ႈၸွၼ်ႉယႃႉထူမ် ၸႃႉၸိူဝ်းၼႆႉ ၽၢႆႇဢွၵ်ႇႁိူၼ်းႁဝ်းၶႃႈၼႃႈ။ ႁဝ်းမီးႁိူၼ်းပေႃႈႁိူၼ်းမႄႈယူႇယဝ်ႉ ၽၢႆႇဢွၵ်ႇႁိူၼ်း တေႁဵတ်းသိုင်ႇဝႃႈ တေႁဵတ်းငႅပ်းဝႃႈ လုၵ်ႈဢွၼ်ႇတေဢွၵ်ႇလူင်းယူႇႁိူၼ်းၵေႃႉလဵဝ်ဝႃႈ တႄႇၼႃႈႁိူၼ်းမႂ်ႇ ၼႃႈၽၢႆႇတၢင်းဢွၵ်ႇ တေၶႂၢၵ်ႈ ၸႃႉၸိူဝ်းၼႆႉ ယိူၼ်ႉဝႆႉ ၶႃႈ ၼႃႈၽၢႆႇတၢင်းဢွၵ်ႇ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ၸိူဝ်းၸႃႉတေၶႂၢၵ်ႈတၢင်းမၢၵ်ႈမီး တေၶႂၢၵ်ႈၵႂႃႇတၢင်းလႂ်လီလႃႇ ပေႃးၸေးလေး ၸဵင်ႇၸၢၼ်းဝၼ်းဢွၵ်ႇ ၶႅမ်ႉၼႃႇၶႃႈ ၼႂ်းၽွင်းယၢမ်းပီၼႆႉ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ပၢႆဢမ်ႇပေႃး လွင်ႈၵဵဝ်ႇလူၺ်ႈလွင်ႈၼႃႈတီႈမၼ်းလီတဵမ်ထူၼ်ႈ တီႈႁဝ်းတေမၢၵ်ႈမီးလီပဵၼ် ၵတ်းယဵၼ်တူဝ်တွၼ်း ၵတ်းယဵၼ်သိူဝ်းသႃႇ ၵႂႃႇဝၼ်းတႃႇမိူဝ်းၼႃႈ ၼႃႈၽၢႆႇတၢင်းၸၢၼ်းတၢင်းတႂ်ႈ ၼႂ်းၽွင်းယၢမ်းပီၼႆႉ ႁႂ်ႈမူတ်း ႁႂ်ႈသႂ် ႁႂ်ႈၸႅတ်ႈ ႁႂ်ႈၸၢင်ႇယူႇတႃႇသေႇ ယႃႇပေႁႂ်ႈပဵၼ်ယုမ်းယမ်းႁူၵ်ႉႁၢမ်း မၢင်ၵေႃႉၵေႃႈ ဢမ်ႇပတ်းဢမ်ႇၽဵဝ်ႈႁေပွၵ်ႈ ၽၢႆႇတၢင်းၸၢၼ်းတၢင်းတႂ်ႈႁိူၼ်း တီႈႁဝ်းယူႇၼၼ်ႉ ယႃႇပေႁႂ်ႈမၼ်းႁူၵ်ႉႁူၵ်ႉႁၢမ်းႁၢမ်း ယႃႇႁႂ်ႈပဵၼ်ယုၵ်ႉယၵ်ႉယိူဝ်ႈယႃႈ ၵူၼ်းႁဝ်းၶႃႈ ၵႆႉၽဵဝ်ႈႁႂ်ႈမၼ်းမူတ်းမၼ်းသႂ်ယူႇတႃႇသေႇ တေႁဵတ်းႁႂ်ႈ ၼႃႈႁိူၼ်းတႃယေး ပၢႆးမၢၵ်ႈမီး ၸီးပွႆးယေး တေလီသေဢွၼ်တၢင်းသေၵဝ်ႇ မၢၵ်ႈမီးလီပဵၼ် ၵတ်းယဵၼ်သိူဝ်းသႃႇၵႂႃႇ ပဵၼ်ၼင်ႇၼႆၶႃႈ။ ပီႈၼွင်ႉတီႈတွင်ႈထၢမ်မႃး ပီႈၼွင်ႉတၢင်းမႄႈလိမ်းမႄႈတႅင်ၶႃႈ ၸူမ်းၼႃႇ မိူဝ်ႈလဵဝ် ပုၵ်ႉၸေႃႇၸမ်ဢိတ်းၼိုင်ႈ ပေႃးၸေးလေး မႄႈလိမ်းမႄႈတႅင် ပိူၼ်ႈၵႂႃႇပုၵ်ႉၸေႃႇၵၼ် တီႈသႅင်ႇထွပ်ႉပႃႇပိူဝ်ႇ တီႈပိူၼ်ႈၵႅတ်ႇၶူၼ်ႁူဝ်ထႃၶူၼ်ႁူဝ် ၽၢႆႇတူၵ်းၵၢတ်ႇမႄႈမႃးလႆး ၸမ်ၵၼ်တင်းသၢၼ်ၸဝ်ႈပေႃႈမႄႈမႃးလႆး ႁိမ်းၸဝ်ႈမိူင်းမႄႈမႃးလႆး ပုၵ်ႉၸေႃႇတီႈၼၼ်ႈၶႃႈ။ ပီႈၼွင်ႉႁဝ်းၶႃႈ တၢင်းမိူင်းငၢႆး ၼႃးဝၢႆ မိူင်းၼႃႉ ဝဵင်းၵဵင်းလၢဝ် ထမ်ႈၵဵင်းလၢဝ်ၶႃႈ ပုၵ်ႉၸေႃႇၵူဝ်းၵႆႇလႆႈ တီႈဝၢၼ်ႈမႄႈၼႃႉ တီႈသႅင်ႇၸရိယႃႇသိင်ႇၵိူဝ်ႇ ၶွင်ပေႃႈလဵင်ႉမႅၵ်ႉ မႄႈလဵင်ႉၸႂ် တီႈပိူၼ်ႈၶၢႆၸၢၵ်ႈယဵပ်ႉၶူဝ်းၶိူင်ႈၸႂ်ႉၾႆး ပုၵ်ႉၸေႃႇလႆႈ တီႈၼၼ်ႈတီႈလဵဝ်ၵူၺ်းၶႃႈဢေႃႈ။ ဢေႃႈၶႃႈ မႂ်ႇသုင်ၶႃႈပေႃႈ။ ဝႃႈႁႂ်ႈလူး။ တဵၼ်းပေႃႈႁဝ်း တႆႈလႆႈဝၼ်းလႂ် ဢမ်ႇႁူႉၶႃႈ။ ၵူၼ်းဝၢၼ်ႈႁၢင်ႈလူး။ ဝႃႈဝဵင်း ဝဵင်းၵုမ်ၵၢမ်ၼႆဢေႃႈ။ ဢေႃႈ ပုၵ်ႉၸေႃႇ လုၵ်ႈဝၼ်း တီႈဝဵင်းၵုမ်ၵၢမ် ပုၵ်ႉတူႁူး ပေႃႈၸဝ်ႈႁိူၼ်း ပဵၼ်လုၵ်ႈဝၼ်းၵျႃႇတေးၶႃႈဢေႃႈ။ တႆႈဝၼ်းထီႉ 14 11 ၶမ်ႈ ပဵၼ်လွင်ႈႁၢႆႉ ပဵၼ်လွင်ႈလီ လႆႈလီၼႃႇ။ ဝၼ်းၸၼီႇ ဝၼ်းသဝ်ၼၼ်ႉၼႃႇ လွင်ႈၸူၵ်ႈလွင်ႈလၢပ်ႈ တၢင်းမၢၵ်ႈတၢင်းမီးၼေႃႈ။ ဝၼ်းထီႉၶႂ်ႈၶႃႈၵေႃႈ ဝၼ်းထီႉ 14 လိူၼ် 4 လွင်ႈ 11 ၶမ်ႈလုၵ်ႈ။ ဢေႃႈ တႆႈပႅတ်ႈၶႃႈႁႃႉ တႆႈဢဝ်။ ဢၼ်ၼၼ်ႉ တႆႈတၢင်းယူႇလီမၢၵ်ႈမီးၸူၵ်ႈလၢပ်ႈၶႃႈ။ ပေႃးတေတႆႈပႅတ်ႈ ဝၼ်းထီႉ 18 တႆႈပႅတ်ႈ ဝၼ်းထီႉ 20 တႆႈဢဝ်ၼေႃႈ။ ဢေႃႈ ဢေႃႈၶႃႈ။ ယူႇတၢင်းလႂ်ၵၼ်လူး။ တႆႈၶႅမ်ႉၼႃႇ ယူႇလမ်းပုၼ်းၼႆႉဢေႃႈ ၼွင်လၢင်းၸႆးသထၢၼ်ဢေႃႈပေႃႈ။ ဢေႃႈ ဢေႃႈၶႃႈ ဢေႃႈၶႃႈ ဝႃႈႁိုဝ်ထႅင်ႈလုၵ်ႈ။ ပေႃးတႆႈဢဝ်ၸူၵ်ႈဢဝ်လၢပ်ႈဢဝ် ၼႆႉ တႆႈဝၼ်းထီႉ 14 ၶႃႈၼေႃႈပေႃႈၼေႃႈ။ ၸႂ်ႈယဝ်ႉလုၵ်ႈ ၸႂ်ႈယဝ်ႉလုၵ်ႈ။ ဢေႃႈၶႃႈ ပေႃးၼၼ် တေတႆႈဝၼ်းထီႉ 14 ၶႃႈပေႃႈဢိူၺ်း။ လႆႈ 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 ယူႇလီမၢၵ်ႈမီးၼႃႇလုၵ်ႈ။ ဢေႃႈၶႃႈ ဢေႃႈၶႃႈ မႂ်ႇသုင်ၶႃႈ။ မႂ်ႇသုင်ၶႃႈ။ ၶႃႈ။ မႂ်ႇသုင်ၶႃႈ ပေႃႈၸေးလေးၶႃႈ။ ဝႃႈႁိုဝ်လုၵ်ႈ။ လုၵ်ႈၶႂ်ႈယွၼ်းထၢမ်ပေႃႈဝႃႈ လုၵ်ႈတေသိုဝ်ႉလူတ်ႉၶိူင်ႈၼႆႉ ဢွၵ်ႇလႆႈဝၼ်းလႂ်ၶႃႈ။ မိူဝ်ႈလဵဝ်ၽွမ်ႉၽဵင်ႇယဝ်ႉၼႄလုၵ်ႈ။ ဢေႃႈၶႃႈ ၵႂႃႇၸွင်ႇၼႆႉ ၵႂႃႇၸွင်ႇဝႆႉမိူဝ်ႈဝႃးၶႃႈဢေႃႈ။ ဢဝ်မိူဝ်ႈၼႆႉလႄႈလုၵ်ႈ ၶႅမ်ႉၼႃႇလုၵ်ႈၼႃႇ။ လုၵ်ႈဝၼ်းဢီႈသင် လုၵ်ႈၵိူတ်ႇဝၼ်းဢီႈသင်။ လုၵ်ႈၵိူတ်ႇဝၼ်းသုၵ်းၶႃႈ ဝၼ်းပွၵ်ႉၵျႃႇ။ ၶႅမ်ႉၼႃႇ ၶႅမ်ႉၼႃႇ ဢဝ်မိူဝ်ႈၼႆႉၼႃႇလုၵ်ႈၼႃႇ။ ဢဝ်မိူဝ်ႈၼႆႉႁမ်ႉ ဢၼ်လုၵ်ႈႁမ်ႉမႃးႁဵတ်းၵၢၼ်ၼႆႉပေႃႈ ဝၼ်းဢိုၼ်ႇၶႃႈလူး 2 ဝၼ်း။ ဢေႃႈ တၢင်ႇဝၼ်းၼႆၼေႃႈ။ ပေႃးၼၼ်ၵေႃႈ ၵႂႃႇဢဝ်ဝၼ်းထီႉ 14 လႆႈ 14 15 ၼႃႇလုၵ်ႈၼႃႇ 14 15 16 လႆႈၼႃႇ။ ဢေႃႈ တႃႇ 3 ဝၼ်းၶႃႈၼေႃႈပေႃႈၼေႃႈ။ ဢေႃႈၶႃႈ ဢေႃႈၶႃႈလုၵ်ႈ ယူႇတၢင်းလႂ်လႃႇၼႆႉလုၵ်ႈ။ ဢၼ်လုၵ်ႈယူႇတၢင်းႁၢင်လူင်ၼႆႉၶႃႈပေႃႈ။ ဝႃႈ ပုၵ်ႉၸေႃႇတဵၼ်းတီႈလႂ်ၼႆႉ ႁၢင်လူင်ၼႆႉ။ ဢၼ်တီႈဝတ်ႉဝဵင်းၵုမ်ၵၢမ်ၶႃႈ။ ဢေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ်ၼၼ်ႉၼေႃႈ။ ဢေႃႈ ၸႂ်ႈၶႃႈ။ ယူႇလီမၢၵ်ႈမီးလုၵ်ႈၼႃႇ လွတ်ႈၽေးလွတ်ႈလၢၼ်ႇ ၽေးၵၢင်ႈယၢင်ႈၵၢင်ႈၼႃႇ။ ဢေႃႈၶႃႈ ယိၼ်းၸူမ်းၶႃႈပေႃႈ။ မႂ်ႇသုင် ယိၼ်းလီလုၵ်ႈ။ မႂ်ႇသုင်ၶႃႈ ပေႃႈၸေးလေးၶႃႈ။ ဝႃႈႁိုဝ်လုၵ်ႈ။ ဢေႃႈ ဢၼ်တီႈလုၵ်ႈဢွၼ်ႇၶႂ်ႈလႆႈလူတ်ႉၼႆႉၼႃႇ ပေႃးပဵၼ်ဝႃႈ ဝၼ်း ဝၼ်းသုၵ်းလိူၼ်ၼႆႉ တွင်ႈဢဝ်လႆႈၶႃႈႁႃႉၼႆႉ။ လႆႈ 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 သိုဝ်ႉလႆႈလုၵ်ႈ သိုဝ်ႉဝၼ်းထီႉ 16 ၼႃႇ ဝၼ်းသွၵ်ႉၵျႃႇ ဝၼ်းသုၵ်းလုၵ်ႈ။ ဢေႃႈ။ သိုဝ်ႉဝၼ်းထီႉ 16 ယႃႇပေၸႂ်ႉသီမူၼ်ႇ မူၼ်ႇထဝ်ႈမူၼ်ႇၼုမ်ႇ သီၵမ်ႇ ယႃႇပေၸႂ်ႉၼေႃႈ။ ပဵၼ်လုၵ်ႈယိင်းၼႃႇ လုၵ်ႈၸၢႆးလုၵ်ႈ။ လုၵ်ႈယိင်းဢေႃႈ။ လုၵ်ႈယိင်း ၸွင်ႇ ဢၼ်ၼၼ်ႉ ၸွင်ႇပႃႈမီးၼႃႈႁိူၼ်းၵေႃႈ ပႆႇမီး။ မီးဢေႃႈ ဢၼ်တႄႇလုၵ်ႈသၢဝ်ထႅင်ႈၵေႃႉ ပဵၼ်ၵူၼ်းဝၢၼ်ႈယႃႇႁူႉ ဢၼ်ၼၼ်ႉၼၼ်ႉ ၵူၼ်းပုတ်ႉတႁူႉၵၢင်ၶိုၼ်းၼၼ်ႉဢေႃႈ ဢၼ်ၼၼ်ႉ ႁမ်ႉတွင်ႈသိုဝ်ႉလႆႈ ဢမ်ႇႁူႉၶႃႈ။ လႆႈ လႆႈလုၵ်ႈ သိုဝ်ႉဝၼ်းထီႉ 16 လႆႈၼႃႇ ၼၢမ်ႇၶဝ်သွင်ၵေႃႉၼႆႉၼႃႇ။ ဢေႃႈ။ ယူႇတၢင်းလႂ်ၵၼ်လႃႇ လၢတ်ႈလင်လင် ပေႃးၶႂ်ႈလႆႈယိၼ်းဢဝ်ၼႃႇ။ ဢေႃႈ ယူႇတၢင်းမႄႈၽႅၵ်ႇၼႆႉဢေႃႈ တၢင်းမႄႈၽႅၵ်ႇ သၼ်သၢႆးၼႆႉဢေႃႈ။ ဢေႃႈ ဢေႃႈၶႃႈ ဢေႃႈၶႃႈ ၵႂႃႇပုၵ်ႉၸေႃႇတဵၼ်းတီႈလႂ် ပီႈၼွင်ႉမႄႈၽႅၵ်ႇၼႆႉ။ မိူဝ်းၵႂႃႇပုၵ်ႉၸေႃႇတီႈဝတ်ႉၽြႃးသိၼ်ဢေႃႈ။ တီႈၼေႃႈ။ ဢေႃႈၶႃႈ။ တီႈ ၵေႃႉဝၼ်းပုတ်ႉတႁူႉ ဝၼ်းပုတ်ႉ ယႃႇပေၸႂ်ႉသီၶွင်ႇ ပိူင်မၢၵ်ႇၸွၵ်းၼႃႇ လိူဝ်သေၼၼ်ႉ ၸႂ်ႉလႆႈသဵင်ႈ။ ၵေႃႉဝၼ်းသွၵ်ႉၵျႃႇ ဝၼ်းသုၵ်း ယႃႇပေၸႂ်ႉသီမူၼ်ႇထဝ်ႈမူၼ်ႇၼုမ်ႇ လႄႈ သီၵမ်ႇ လိူဝ်သေၼၼ်ႉ ၸႂ်ႉလႆႈသဵင်ႈၼႃႇ။ ၶႃႈ။ ဢေႃႈၶႃႈ ယိၼ်းလီ။ ၸႂ်ႉသီလမ် သီၶၢဝ် ၸိူဝ်းၼႆႉလႆႈၶႃႈၼေႃႈ။ ပေႃးႁႂ်ႈလီ ဢဝ်ပဵၼ်သီတီႈမၼ်းႁိူဝ်ႈ သီၶၢဝ် ၸိူဝ်းၼႆႉလႄႈလုၵ်ႈ သီၶၢဝ် သီလႅင် ၸိူဝ်းၼႆႉၼႃႇ။ ဢေႃႈ။ ၼင်ႇႁိုဝ်တၢင်းဝူၼ်ႉတၢင်းႁဵတ်းႁၢင်ႈသၢင်ႈ ပွင်ၵၢၼ်ၸတႃႇဝႃႇသၼႃႇ လုၵ်ႈလၢၼ်တေႁိူဝ်ႈပိူင်သႂ် ယႃႇပေၸႂ်ႉသီတီႈမၼ်းလပ်းသိင်ႇ တီႈမၼ်းဢၼ်ၼႆႉၼေႃႈ။ ဢေႃႈ ၵူၼ်းယႃႇ ၵူၼ်းပုတ်ႉတႁူႉၵၢင်ၶိုၼ်း ၵူၼ်းဝၼ်းသုၵ်း လႆႈၸႂ်ႉသီၶၢဝ်လႆႈၶႃႈၼေႃႈ။ ဢူဝ်ႈ ၶႅမ်ႉၼႃႇ လုၵ်ႈၼေႃႈ။ ဢေႃႈ ၶႃႈ။ ၶႃႈ။ ၶႃႈ မႂ်ႇသုင်ၶႃႈ ယိၼ်းၸူမ်းၼမ်ၼမ် ပေႃႈၸေးလေးၶႃႈ။ သုင်ၶႃႈပေႃႈ ၶႃႈၶႂ်ႈထၢမ်ဝႃႈ ပေႃးတေၵႂႃႇႁဵတ်းၵၢၼ်တီႈမႂ်ႇၼႆႉ တေၵႂႃႇဝၼ်းလႂ်လီၼႆၶႃႈ။ ၵူၼ်းဝၼ်းပုတ်ႉၵၢင်ဝၼ်းဢေႃႈ။ ပုတ်ႉတႁူႉ ဝၼ်းပုတ်ႉၵၢင်ဝၼ်းၼႆၼေႃႈ။ ဢေႃႈ။ ဝၼ်းဢၼ်ၼႆႉၵေႃႈလႆႈၶႃႈ ဝၼ်းၸၼေႇ ဝၼ်းသဝ် တီႈ 14 ၼေႃႈ။ ဢေႃႈၶႃႈ။ ၵႂႃႇလၢတ်ႈၸဝ်ႈတီႈၸဝ်ႈတၢင်းပႃး တီႈႁဝ်းၵႂႃႇႁဵတ်းၵၢၼ်မႂ်ႇၼၼ်ႉၼႃႇ။ ဢေႃႈၶႃႈ ဢေႃႈၶႃႈ။ ယူႇတၢင်းလႂ်လႃႇလုၵ်ႈ။ ယူႇတၢင်းဝဵင်းပႃႇပဝ်ႉၼႆႉဢေႃႈ။ ၵႂႃႇႁဵတ်းတီႈလႂ်လႃႇ။ ၵႂႃႇႁဵတ်းၵၢၼ်ႁူင်းလွင်းၶိင်ၼႆႉ မီးတၢင်းဝဵင်းပႃႇပဝ်ႉၼႆႉဢေႃႈ။ ပီႈၼွင်ႉဝဵင်းပႃႇပဝ်ႉ ပိူၼ်ႈၽုၵ်ႇၸေႃႇတဵၼ်းၵၼ်တီႈလႂ်ၼၼ်ႉ။ ၽုၵ်ႇၸေႃႇတီႈမႄႈၶႃၸၼ်ဢေႃႈ။ တီႈလႂ်လႃႇၼၼ်ႉ။ တီႈဢၼ်ပိူၼ်ႈၶၢႆၶူဝ်းလူႇၶူဝ်းတၢၼ်းၼၼ်ႉဢေႃႈ တီႈတိုၵ်းသီလႅင်ဝၢင်းဢေႃႈ။ လႆႈ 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 ယူႇလီမႃး။ တီႈဝဵင်းပႃႇပဝ်ႉၼႆႉ မီးၵႃႈလႂ်ၶႃႈ ၵေႃႈဢမ်ႇႁၼ်ၼႄႇ မၼ်းမီးၵေႃႈပေႃႈ။ တီႈမႄႈပႃႇၵီႇၶႃႈ တၢင်းတူၵ်းသႅင်ႇၼမ်ႉမၼ်း PT ၼိူဝ်ႁူင်းလိၵ်ႈလဵၼ်ႇ သႃလႃးတၢင်းၼိူဝ်ဝဵင်းပုၼ်ႉၼေႃႈ။ ဢေႃႈ တၢင်းၼႆႉ ထႆႇၸမ်ႁဵဝ်ႇၼေႃႈ။ ယူႇဝၢၼ်ႈလႂ်လႃႇ ဝဵင်းပႃႇပဝ်ႉ။ ယူႇတီႈႁိမ်းဢမ်းၽိူဝ်းၼႆႉၶႃႈ။ ႁိမ်းဢမ်းၽိူဝ်း ၸမ်ဢမ်းၽိူဝ်းၼႆႉ။ ဢေႃႈ။ ၵႂႃႇတၢင်းၼိူဝ် ၵႂႃႇတၢင်းၼိူဝ်ပုၼ်ႉလႆႈၼေႃႈ။ ဢေႃႈ ဢေႃႈ မႄႈပႃႇၵီႇၼႆႉၼေႃႈ။ မႄႈပႃႇၵီႇ တီႈပိူၼ်ႈမႄးလူတ်ႉမႄးၵႃးၼၼ်ႉၼႃႇလုၵ်ႈ ပေႃးႁဝ်းပူၼ်ႉႁူင်းႁဵၼ်းႁူင်းလိၵ်ႈၵႂႃႇ တီႈပိူၼ်ႈမႄးလူတ်ႉမႄးၵႃးယႂ်ႇၼၼ်ႉၼေႃႈ။ ဢေႃႈၶႃႈ ဢေႃႈၶႃႈ။ ယိၼ်းလီ။ ပေႃးတႆႈတဵၼ်းၼႆ ဝၼ်းလႂ်တေလီၶႃႈၼၼ်ႉ။ 14၊ 14၊ 15 ၼၼ်ႉၼႃႇ ၶႅမ်ႉၼႃႇလုၵ်ႈ။ ဝၼ်းထီႉၼေႃႈ ဝၼ်းထီႉ 14၊ 15။ ဝၼ်းထီႉ 14၊ 15 ၼေႃႈ။ ဢေႃႈၶႃႈ။ ၼၼ်ႉ ဢဝ်ၸူၵ်ႈဢဝ်လၢပ်ႈ တၢင်းမၢၵ်ႈတၢင်းမီး လွင်ႈၼႃႈၵၢၼ်ၼႃႈႁိူၼ်းၼေႃႈ။ ယဝ်ႉ ပေႃးတႆႈပႅတ်ႈ ဝၼ်းထီႉ 18 တႆႈပႅတ်ႈဝၼ်းထီႉ 20 တႆႈဢဝ်ၼႃႈ။ ဢေႃႈၶႃႈ ဢေႃႈၶႃႈ။ မႂ်ႇသုင် ယိၼ်းလီၶႃႈ ၶႃႈ။ မၢင်ပွၵ်ႈမၢင်ၶၢဝ်ႇ ဝၢႆးသေ မႄႈလုၵ်ႈဢွၼ်ႇၶဝ် ၵႂႃႇႁဵတ်းၵၢၼ်သေယဝ်ႉ ပူႇၸရေႇလူင်ၶဝ်ၵေႃႈ ႁွပ်ႇဢဝ်လုၵ်ႈဢွၼ်ႇ တွတ်ႇသႂ်ႇၼႂ်းဢူႇသေလႄႈ ပၢၵ်ႇဝႃႈ ဢိုၼ်ၼွၼ်း ဢိုၼ်ၼွၼ်း ၸွၼ်းငွၼ်းၶမ်ႁူဝ်လႃႇဢူႈဢိူၺ်း။ မႄႈသူတိုၵ်ႉၵႂႃႇႁႃငိုၼ်းတွင်း ႁိုဝ်တေမိူၼ်မိူဝ်ႈပေႃႈမႂ်းသဝ်းၵျွင်းၽႃႇမၢင်ႇ ၵွင်ႈၵၢင်ႇၼႂ်းၶၢၼ်း ၵွႆးၵႃႈၶၢၼ်းယၢမ်းၼၼ်ႉ ဢူႈၵေႃႈဢမ်ႇထၢင်ႇတေလႆႈမႃးႁၼ်ၸၢႆးၵဝ်သၵ်းဢိတ်း။ ပေႃးပိတ်းတိၼ်ပူ မိူဝ်ႈဢၼ်ၼိုင်ႈပူၵၢၼ်ၶမ်ႈ ငဝ်းယၢမ်းလိူင်ႇမၢင်ႇ ၶႃႈထၢင်ႇသၢင်ႈၽေႃး ၵွပ်ႈပိူဝ်ႈမႄႈသူမိူဝ်းၵျေႃႇလႄႈ ပေႃႈၸင်ႇပဵၼ်ၶိုၼ်းလင် ထၢင်ႇပျေႃႇထၢင်ႇသိူဝ်း လုၵ်ႈဢိူၺ်း မႄႈမႂ်းယွၵ်ႇၵဝ်ထၢၵ်ႈ တုၵ်ႉၶယၢပ်ႇၼႃႇ မၢင်ႇၶႃႈယၢပ်ႇတွၼ်း ၶႂ်ႈၶိုၼ်ႈလိမ်ႇႁူဝ်လႄႈ ၶိုၼ်ႈငၢၵ်ႈတႄႉဢိူဝ်ႈ။ သင်ဝႃႈမၼ်းပဵၼ်ၼႆယဝ်ႉ မၼ်းပဵၼ်ၼႆယဝ်ႉ ၶႂ်ႈၸႂ်မိူဝ်ႈဢၼ်ဢူႈမႂ်းတိုၵ်ႉပဵၼ်ၽုင်ၵီႈ ယိပ်းဝီႈႁၢင်ႈၵႃႈ ဢေႃႈ ၸၢင်ႈငိုၼ်းတွင်း မႃးလွင်းၼႂ်းၽိူၼ် ၵိုၼ်းလိူဝ်ၼမ်လၢႆ ဢမ်ႇတၵ်းမိူဝ်းၵႆသေတၼ်း မီးသေၼႂ်းလုၵ်ႈၼႂ်းၶၢၼ် ၶပ်ႉၸပ်းၸမ် မီးမၢၵ်ႇၶိူင်ႈလိူင်ႇပျေႃႇယႂ်ႇ ၵီႈမျႃးမျႃး ၵီႈၸေႇသေႃး ၼမ်ႉထေႃး ပတ်ႉတုင်းၵၼၢၼ်းသီႇ ၶဝ်ႈၽၵ်းလီႁႅၼ်းၵပ်း ယူႇၵူႈတႃဢေႃးၸႃႇသႂ်။ သင်ဝႃႈမႅၼ်ႈမိူဝ်ႈလႃႇ ၽႃႉဢူႈမႂ်းပွင် တိုၵ်ႉယူႇၼင်ႈၵျွင်းသွင်ၽွင် တိုၵ်ႉယင်းပႂ်ႉၵိၼ်ၶဝ်ႈသွမ်းပိူၼ်ႈၼႂ်းဝၢၼ်ႈၼၼ်ႉ မၼ်းထၢၼ်ႈလိူင်ႇၼႃႇ ဢေႃးၸႃႇၽၵ်းၶဝ်ႈ ၼမ်ႉတဝ်ႈထူၺ်း ဢၢင်ႇၸဝ်ႈသၢင်ႇႁႅၼ်းၵၢပ်ႈ ဢမ်ႇလၢပ်ႈသေၶိင်ႇ မၢင်ပွၵ်ႈသေၵေႃႈ သၢင်ႇလိင်ႇႁႅၼ်းယွင်ႈ သေႃးသူင်ႇၵၢပ်ႈ သီၼပ်ႉမၼ်းသႂ်ႇ ဢေႃးၸႃႇမႂ်ႇၽၵ်းၶဝ်ႈႁွမ်ႁူၺ် မူၺ်ႉဢသိၼ်ႇပေႇမေႇ ဢုပ်ႇဢဝ်မၼ်း သပႃႉသုင်ႇယႃႇ လွင်ႈဢေႃးၸႃႇတိုၼ်း မႅၼ်ႈၸွမ်းမိူဝ်းသွမ်းၵႄႈၵၢင်ဝၼ်းၼၼ်ႉ ဢေႃးၸႃႇလိူင်ႇၼႃႇ ၸုင်လၢႆးၸႃႉသႅၼ်း ပိူၼ်ႈႁႅၼ်းၵၢပ်ႈႁဝ်းယူႇတႃႇသေႇ ႁဵတ်းၸိူင်ႉႁိုဝ်လႄႈ ၸင်ႇဢူႈမႂ်းထၢၵ်ႈၼေႃႈ။ ၵွပ်ႈပိူဝ်ႈလွင်ႈၵမ်ႇပႃႇပမ်ႇ ၼိင်ႇၼမ်ႁဝ်းတဝ်ႈ ၸဵမ်မိူဝ်ႈတိုၵ်ႉပဵၼ်မုၼ်ၸဝ်ႈပၢင်လဝ်ႈ ၵၢမ်ႇၵိူၼ်ႇၵဝ်ႇဝၢင်းၶဵဝ် ၶႃႈႁူဝ်ႁၵ်းၶၢတ်ႇ ယၢတ်ႇယိတ်ႉပၢင်ၶျႃႉ မၢင်ၸဝ်ႈႁူးပွင်ႇ မၢင်ပွင်ႇဝူဝ်းၽၢင် တလၢင်ႇၵႂႃႇယူႇ လွမ်မုင်ႇယဵင်းသူႇႁူး တီႈမႃးလႄႇ ၼိပ်ႉထိူၼ်ႇၵိပ်ႈလွၼ်သႂ်ႇ ၼေႃႇပႆႇယႂ်ႇဝူဝ်းၶဝ်ႈၶူပ်းၵိၼ် မႅတ်ႉတႃႇတၵၢင်ႇ ငိုၼ်းၶဝ်ႈၼမ်ႉဢမ်ႇႁွတ်ႈ ယူႇလွတ်ႈႁၢမ်းၵၢမ်ႇ ၵႃႈၼႄၶၢမ်ႇႁႃၼမ်ႉမၼ်း ၶွပ်ႈဝၼ်းသိၼ်ၼၼ်ႉ မိူၼ်ၵိင်ႇၶၢၼ်ႇၵၼၢၼ်း တူၵ်းတူဝ်သၢမ်ၼၼ်ႉ ယၵ်ႉတူၺ်းၽၵ်းတူ တီႈႁိမ်းသၢင်ႇဝၢင်ႇၼၼ်ႉၵေႃႈ ပေႃးႁၵ်း လၵ်းမၼ်းပေႃးထွၼ် ပေႇၵွၼ်ႇပေႃးယၢၼ် ၸၢၼ်းမၼ်းပေႃးလႅဝ် တူၵ်းၽႅဝ်ဝၢင်းၵျွင်း တိၼ်သဝ်မၼ်းၸွင်ႇ ပူၵ်းပေႃးၵိၼ် မွတ်ႇယူႇဢမ်ႇလူႇဢမ်ႇလွင်း ၶဝ်ႈၵျွင်းၵျၢမ်ႇငႃႇၺႃႇငႃႇယုတ်ႈ ၼၼ်ႉသီၼၼ်ႉသၢၼ် ပႄႉသၢၼ်ၶၢမ်ႇတုင်း ၶိူင်ႈသုင်ဢၶဵဝ်ၶဵၼ် ၽႂ်ၵေႃႈႁိုဝ်တွၼ်းလွၼ်ႉထုၵ်ႇ ၵွပ်ႈပိူဝ်ႈၵိင်ႇၵဵဝ်ႇပႃႇပမ်ႇ ၼိင်ႇၼမ်လေႃးၸူး မႅၼ်ႈမၼ်းဢူႈမႂ်းဝၢႆႇႁူဝ်ငုၵ်ႉတႄႉဢေႃႈ။ သင်ဝႃႈလိူၼ်လပ်းလိူၼ်မူၼ်းၵေႃႈ မူၼ်းသေလၢႆလၢႆယဝ်ႉ၊ လိူၼ်လပ်းလိူၼ်မူၼ်းၵေႃႈ မူၼ်းသေလၢႆလၢႆ။ ၽႂ်မိူဝ်းၵႆတၢင်းၵျွင်း သွမ်းလွင်းပူႇၸေႇ ႁိုဝ်တေမိူဝ်းၸူး သွမ်းဢူးသွမ်းသႂ် ၵၢင်ၼႂ်သွမ်းလွင်း ၽႂ်ႁိုဝ်မိူဝ်းၵျွင်း ၶဝ်ႈဝၼ်းသိၼ် ၼမ်ႉမၼ်းၵိၼ်ဢိတ်းဢီႈ ဢွၼ်တေႃႇႁွၼ်ၵၢၼ် ၵိင်ႇၶၢၼ်းၵႃႈၼၼ်ႉ ဢႃႇမၼ်းတဝ်ႈၺႃးၸဝ်ႈၽူင်းမိၼ် ထၢၼ်ႇပေႃးလႆႈၵဵပ်းၵိၼ်ၽၵ်းသၢၵ်ႈ ၼေႃႇႁႅင်ႈၶေႃးဝၢၼ်ယဝ်ႉ။ သင်ဝႃႈမိူဝ်ႈၼၼ်ႉ ၵတ်းၵႃႈႁၢင်ႈမႅၼ်ႈ မိူဝ်ႈလိူၼ်ႁႃႈ သမ်ႉပဵၼ်ထႅင်ႈၶၢဝ်းမွၵ်ႇ မႄႈသူသမ်ႉယင်းဢွၵ်ႇၸႂ်သၽေႃးၵျိူၵ်ႈၼေႃႈ ထုၵ်ႇထိုၵ်ႈၶႂၢမ်းပၢတ်ႇ သဵတ်ႈၸႃႇဢူဝ်းယေႇ သပ်ႉပေႇၶိုၼ်းႁုၼ်ႈတႃႇပုၼ်ႈႁဵၼ်းႁၢၼ် ယၢမ်ႈၺၢၼ်ႇလၢႆးၶႅၵ်ႇ ယၢမ်ႈထၢၵ်ႈၼႂ်းဝႃႇ ဢမ်ႇသႃႇသေပွၵ်ႈ လႄႇငွၵ်ႈႁူးပိုတ်ႇ သုၵ်ႉၽိုတ်ႇၸႂ်ယုင်ႈ လႄႇမုင်ႈတူၺ်းၵႂႃႇ ထိုင်တီႈဝၢႆးဝႃႇႁႃးၵေႃႈ သွင်ႇၸင်ႇၼႆ ဢမ်ႇလႆႈၵိုတ်းၵၢၼ် ၶီႇလိင်ႇပျၢၼ်ႇသေလႄႈ မႃးၶျႃႉၵႂၢင်ႈ တီႈဝၢင်းမႄႈသူၼွၼ်း လွၼ်ႉဢလၢမ်ႇၽိူၵ်ႇ ပူၵ်းဝႆႉသွင်ၵၼ် မၼ်းသင်ႇထုင်ႉၼႃႇႁႃမႄႈသူၼႆႉ လွမ်မိုတ်ႈၵၼ် မိူဝ်ႈပွႆးၼူၵ်ႉပွႆးတူဝ် ယၶုၶိင်ႇထႃႇ ၽိူဝ်ႇဢွၵ်ႇဝႃႈၵဝ် ၵေႃႈယင်းၼႅတ်ႈႁႃသိူဝ်းႁႃၶူဝ်းတႄႉ ဢိူဝ်ႈ။ သင်ဝႃႈၵႃႈၼႆႉ ဢလူဝ်ႇသုင်ယဝ်ႉ ၵႃႈပျႃးလႅင်းၵႃႈပုင် ၵႂၢမ်းၵႂၢင်ႈၵဵဝ်ႇသၢပ်ႇ ယၢမ်ႈလပ်းၵိုတ်းဢယူႇ ၸိၵ်းၵူႈယေးတႅမ်ႈ ၵူႈလႅမ်ႈၵူႈပွင်ႇ ၵႃႈလွင်ႈတၢၼ်ႇသွႆႈ လီပွႆႇသဝ်းလၢပ်ႈ ၵူႈလၢပ်ႈၸေးၸွတ်ႇ လူမ်ႁွတ်ႈၽႆးတဝ်ႈ ၵူႈၸဝ်ႈႁိူၼ်းဢိင် ထိုင်ႁွတ်ႈယၢမ်းၶိင်ႇဝၼ်းၶမ်ႈ ဝၼ်းၶိုၼ်ႈသဝ်းပၢႆလႃႈ မွတ်ႇၽႃႉၽႆးထၢၼ်ႇ သေႃႇတၢၼ်ႇတၢၼ်ႇ ၵူဝ်ၵၢၼ်ၽႆးမႆႈႁိူၼ်းၸဝ်ႈမွင်းလူင် ပီၼႆႉ ၵိင်ႇၵျူဝ်ႇသတႃႇယွႃႇ သေႃႇမိူဝ်းပေႃႈ ၵေႃႈယႃႇႁူႉသဵင်တႂ်ႈ ဢမ်ႇၸႂ်ႈလၢႆးႁုၵ်ႉသၢင်ႈ ထုၵ်ႇၽႆးမႆႈယွႆႈထုင်ႉ ႁဝ်းမႃးဝၢင်းၵေႃႉၼၼ်ႉၵေႃႉၼႆႉသေၵေႃႈ ဢမ်ႇၸႂ်ႈၼင်ႇၵဝ်ႇ ၶႆႈၼႄဢပုမ်ႇ ၵူႈၽဝ်ႇပၢၼ်ဢွၼ် ထွၼ်ၼႄၶိုၼ်းႁေႃ ထွၼ်ၼႄၶိုၼ်းပျေႃႇ မႄးႁေႃၼႄၵၼ် ပဵၼ်ၼၼ်ၵွႆး ၵွႆးမၼ်းပွႆးလီၵူဝ်တူဝ် ဢိင်လႄႇပႃး ႁဝ်းႁႃၵဝ်သူတူႇၸေႃႇလတွင်း ပိၵ်ႉဝႃႈပဵၼ်သေမုၼ်ၸဝ်ႈၵွၼ်းၵျွင်း ၸၢမ်ႁူဝ်ႁူင်ၵေႃႈယႃႇ ၼႂ်းၶႂႃၶႂၢင်ထႄၼမ်ႉၵႄႈပုင်ႇဢုင်ႇၼဝ်ႈၶဵဝ်ႁၢၵ်ႈ ပိၵ်ႉဝႃႈ ဢုၵ်ႉၸႃႇၽၢၼ်တႃလိူင်ၵိုၼ်း ႁူႉတိုၼ်းပဵၼ်ယၢၼ်ၽၢၵ်ႈ ဢေႇၵၢၼ်မၢၼ်ႇယႃႇ ပၽႃႇၶိင်ႇတၼ်း မႅၼ်ႈဝၼ်းၶႅမ်ႉသၢင်ႇထုၵ်ႇႁဝ်း မႅၼ်ႈဝၼ်းၶႅမ်ႉသၢင်ႇထုၵ်ႇၵဝ်ၶႃႈၼႆၵေႃႈ ပေႃးထၢၵ်ႈ မုၼ်ၸဝ်ႈပၢၼ်ၼၼ်ႉၼႆၵေႃႈ ပေႃးထၢၵ်ႈ မၢတ်ႈဝႆႉၵွၼ်ႇတႃႉ မုၼ်ႁူၺ်ႇသူၼေႃႈ။ သႃႇထု သႃႇထု သႃႇထု။ သႃႇထု သႃႇထု သႃႇထုၶႃႈ။ ၼမ်ႉၵႂၢမ်းၶွင်ပေႃႈလုင်းၸေးလေးလွၼ်ႉၶိူဝ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ ယူႇၵျွင်းယူႇလီ ဢမ်ႇဝႃႈလီၶႂ်ႈထၢၵ်ႈ မၼ်းၵေႃႈပဵၼ်ၼင်ႇၼႆဢေႃႈ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉၸႆးပၵၢၼ်မိူင်းၽၢင်ၶႃႈ ၵႂႃႇပုၵ်ႉၸေႃႇၵူဝ်းၵႂၢႆႇလႆႈ တီႈဢၼ်ၼႆႉၶႃႈ ၼမ်ႉမေႃႇသၢဝ်းဝႃး တီႈဢၼုသဝရီး ၽြႃးၸဝ်ႈၽၢင် ၽြႃးၼၢင်းသၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉႁဝ်းၶႃႈ တၢင်းမႄႈဢၢႆႇၵေႃႈ ၵႂႃႇတီႈၼႃႈတပ်ႉသိုၵ်း တေႃႇၶျတေႃႇ တီႈသႅင်ႇပီႈၼၢင်းလႃႉ ပီႈၸၢႆးၶမ်း သႅင်ႇသီၶွင်ၶွင် ယူႇတီႈၼႃႈတပ်ႉၼႆႉၶႃႈ။ ပီႈၼွင်ႉတၢင်းတႃႈတွၼ်းၼေႃႈ ၽိတ်ႈပၢင်းမိူဝ်းဝႆႉပၼ်ယဝ်ႉၶႃႈ။ ၵၼ်ႇတေႃးတေႃး မွင်ၵေႃႉၵႂၢမ်းတၼ်းၶိုတ်းပိူၼ်ႈၼေႃႈ။ တၢင်းတႃႈတွၼ်း ၵႂႃႇတီႈႁိူၼ်းမႄႈထဝ်ႈၼႃးၵဝ်ႇ တီႈႁူၺ်ႈမၢၵ်ႇၽိူင်း ၵိဝ်ႇ 2 ပွၵ်ႉ 2 သွႆး 2 တီႈႁိူၼ်းၶူးၽၼ်းၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းဝၢၼ်ႈမႂ်ႇမွၵ်ႇၸၢမ်း တႃႈမၢၵ်ႇၵႅင်း ၵႂႃႇတီႈတႃႈမၢၵ်ႇၵႅင်း သွႆး 5 ပွၵ်ႉ 5 တီႈၶူဝ်းပိုၼ်ႉမိူင်း ၶွင်ပီႈၸၢႆးထမ်းလူင် ပီႈၼၢင်းၶၼ်ၵႅဝ်ႈ ပုၵ်ႉၸေႃႇတီႈၼၼ်ႈၶႃႈ။ ပီႈၼွင်ႉမိူင်းပဝ်ႇ ပုၵ်ႉၸေႃႇၵူဝ်းၵႂၢႆႇလႆႈ တီႈသႅင်ႇၼၢင်းဢႃးၽႃး ယူႇတီႈတၢင်းသၢမ်ၽႄ ၽႆးၶဵဝ်ၽႆးလႅင် ၼႃႈတူင်ႇဝဵင်း ၸႄႈဝဵင်းပဝ်ႇ တီႈသႅင်ႇပိူၼ်ႈၶၢႆပပ်ႉလိၵ်ႈပပ်ႉပိုၼ်ၽႄ တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းပဵင်းလူင် လၵ်းတႅင်ႇ မိူင်းတေႃႉ မိူင်းထႃႈပၢင်ႇ ၵမ်ႈၵေႃႇ မႃးပုၵ်ႉၸေႃႇၼႂ်းဝဵင်းပဵင်းလူင်ဢေႃႈ တီႈသႅင်ႇၸိၼ်ႉၸႅင်ႈၸေႈ မိူဝ်ႈလဵဝ်ပိူၼ်ႈသုတ်ႉၶၢႆႉမႃးပိုတ်ႇၽုၺ်ႇယူႇတီႈႁိူၼ်း မႄႈထဝ်ႈၶီႈထူဝ်ႇၽူႈ ႁၢင်ဝၢၼ်ႈၵွင်မႆႉႁႆး လင်ၶႃးႁိူၼ်းပိူၼ်ႈ သီၸွမ်ပိဝ်ထႆး ပုၵ်ႉၸေႃႇတီႈၼၼ်ႈၶႃႈ။ ပီႈၼွင်ႉမိူင်းပွၵ်ႉ သၼ်ယွမ်သၢမ်ပူ သႅၼ်ႁႆမႁႃထၢတ်ႈ မိူဝ်းပုၵ်ႉၸေႃႇတီႈသၼ်ယွမ်သၢမ်ပူ တီႈႁိူၼ်းမႄႈထဝ်ႈသႅင်ဢေႃႈ။ ၼႂ်းဝဵင်းဝဵင်းႁႅင်းၶႃႈ တီႈသႅင်ႇၼွင်ႉၼၢင်းပေႇ သႅင်ႇဢိင်းၽိမ်း သႅင်ႇဢေႃးရဝၼ်း ၸပ်းၵၼ်တင်းသႅင်ႇၼမ်ႉမၼ်း ပေႃးတေႃးထေႃး သႅင်ႇၵဝ်ႇ ၸပ်းၵၼ်တင်းသႅင်ႇတီႈပိူၼ်ႈၶၢႆၶဝ်ႈသဵၼ်ႈၶဝ်ႈသွႆးတႆး ပုၵ်ႉၸေႃႇတီႈၼၼ်ႈၶႃႈ။ မိူဝ်ႈလဵဝ်ပိူၼ်ႈမႃးပိုတ်ႇၽုၺ်ႇသႅင်ႇမႂ်ႇ ႁိူၼ်းမႂ်ႇပိူၼ်ႈတီႈၵဝ်ႇယဝ်ႉၶႃႈ။ ႁိူၼ်းမႂ်ႇ သႅင်ႇမႂ်ႇပိူၼ်ႈယဝ်ႉ ယႃႇၶေႇၶျႃႇ ၵႂႃႇပုၵ်ႉၸေႃႇလႆႈယဝ်ႉ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉတၢင်းမႄႈသၢႆ တႃႈၶီႈလဵၵ်းၶႃႈ ၽိတ်ႈပၢင်းမိူဝ်းဝႆႉပၼ်ယဝ်ႉၶႃႈ။ မၢၵ်ႇၼပ်ႉ 16 ၸၢတ်ႈလွတ်ႈ ပေႃႈၸေးလေး တၢင်းၼႆႉတေဢဝ်လၢႆဢၼ်ၼေႃႈ။ ပိူၼ်ႈတေႁဵတ်းပွႆးသၢင်ႇလွင်းၶႃႈ။ တေဢဝ်ႁႂ်ႈသၢင်ႇလွင်းမႂ်ႇ လႆႈႁွႆႈမၢၵ်ႇၼပ်ႉ 16 ၸၢတ်ႈလွတ်ႈဢေႃႈ။ ၵႂႃႇတီႈႁိူၼ်းမႄႈပႃႈဢူႈရႆႉ ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်ႈ ႁိူၼ်းသီၶွင်ၶွင် တီႈၼၼ်ႈတီႈလဵဝ်ၶႃႈ။ ႁူၺ်ႈၶႆႉ သၼ်ၵွင် တီႈမႄႈလဵင်ႉၸၼ်တဵင်ႈ ၸၼ်တဵင်ႈ ၽႃႈမၼ်ႈၽႃႈၵင်ႈ တီႈၼႃႈၵၢတ်ႇသၼ်ၵွင်ၶႃႈ။ ၵိဝ်ႇပႃႇ ဝၢၼ်ႈလူင် ဝၢၼ်ႈလဵၼ်ႇၵေႃႈ ၵႂႃႇတီႈဝၢၼ်ႈလူင်ၶႃႈ။ တီႈသႅင်ႇႁိူၼ်းပေႃႈလုင်းပရသိတ်ႉ ပရသိတ်ႉၵူမ်းလွႆး တီႈပိူၼ်ႈၶၢႆပုင်းၽႆးၼမ်ၼမ် တေဢဝ်တၢင်းသၢမ်ၽႄမႄႈၸၼ် ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်း ၽၢႆႇလဵဝ်တၢင်းၼွင်ၼမ်ႉ ၸပ်းတၢင်းလူင်ၼႆႉၵမ်းလဵဝ်ဢေႃႈ။ ဝဵင်းၵဵင်းသႅၼ် သၢမ်ၸဵင်ႇၶမ်း ၵႂႃႇတီႈဝဵင်းၵဵင်းသႅၼ်ၶႃႈ။ တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်း ၸဝ်ႈပေႃႈၽၵ်းတူပႃႇသၵ်း ပုၵ်ႉၸေႃႇလႆႈတီႈၼၼ်ႈ။ မိူဝ်ႈၽုၵ်ႈပဵၼ်ၵျႃႇသပတေး ဝၼ်းၽတ်း တီႈ 12 ၼႂ်းလိူၼ်ႁူၺ်ႇတီႈ 3 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်း တေႁူပ်ႉထူပ်းၺႃး ပဵၼ်လိူၼ် 4 လွင်ႈ 9 ၶမ်ႈ ပဵၼ်ဝၼ်းလီဝၼ်းမျၢတ်ႈ ဝၼ်းထုၼ်းထႅင်ႈဝၼ်းၼိုင်ႈဢေႃႈ။ ပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2569 ဝႃႇ သၵ်ႉၵရဵတ်ႈ ပီတႆး 2120 ၼီႈ ပီဢင်းၵိတ်ႉ 2026 ပီၵေႃးၸႃႇ 1387 ၶု မိူဝ်ႈလဵဝ်ပဵၼ်ပီငူးဢွၼ်ႇ။ ၸိူဝ်းၸႃႉၵိူတ်ႇပီငူးဢွၼ်ႇၶဝ် ၸေႇတီႇထၢတ်ႈမျၢတ်ႈ ပီပိုင်ႈပီဢိင်ၶႃႈ ယူႇတီႈၵျွင်း ၸွမ်းၵၼ် ယႂ်ႇယႂ်ႇၼမ်ၼမ်သေၵမ်းၶႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇ ယွၼ်းမဵတ်ႉတႃႇမင်ႇၵလႃႇပၼ် ၵူႈၸဝ်ႈၵူႈပႃး ႁႂ်ႈပီႈၼွင်ႉဢမဵဝ်းႁဝ်းၶႃႈ လႆႈႁူပ်ႉထူပ်းထိုၵ်ႇၺႃး တၢင်းယူႇလီတၢင်းမၢၵ်ႈမီးသေလႄႈ လႆႈပဵၼ်ၸဝ်ႈၶွင်ငိုၼ်းၶမ်း ပိတ်ႉၸေးၼမ်လိူင်ႇ ၶေႃႈယွၼ်းသူးတွင်း ထိုင်သၼ်ႇတႃႇၵၢင်ၸႂ် ဢလူဝ်ႇပၢတ်ႈထၼႃႇ ၶွင်ၽႂ်မၼ်း ဢၼ်ဝႃႈၼၼ်ႉၵေႃႈ ၸဵဝ်းၵႂႃႇႁွတ်ႈၵႂႃႇၽႅဝ် ႁွတ်ႈၽႅဝ်ယဝ်ႉၼႆၵေႃႈ ႁႂ်ႈလႆႈၸႂ်ႉၸၢမ်ႇႁပ်ႉၶၢမ်ႇဢဝ် ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင် ထိုင်ပေႃးလႆႈႁူပ်ႉထူပ်းထိုၵ်ႇၺႃး သၼ်ႇတြႃးမၵ်ႉတြႃး ၽူဝ်ႇတြႃး ၼိပ်ႉပၢၼ်ႇတြႃး မျၢတ်ႈၵၼ်သေလႄႈ ၶိုၼ်ႈယႂ်ႇတူဝ်းတွၼ်း မၢၵ်ႈမီးလီပဵၼ် ၵတ်းယဵၼ်သိူဝ်းသႃႇ ယူႇၵႂႃႇၵိၼ်ၵႂႃႇ တင်းၽူဝ်တင်းမေး ဢုၵ်ႉၸႃႇပိၵ်ႉၸေး ၵိၼ်ဢမ်ႇသဵင်ႈ လူႇဢမ်ႇသဵင်ႈ ၶိုၼ်ႈယႂ်ႇတူဝ်းတွၼ်း ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မႃႇသျႃႇမႃႇ မျႃႉသျႃႇမျႃႉ မျွၵ်ႉသျႃႇမျွၵ်ႉ ထွၵ်ႈသျႃႇထွၵ်ႈ ဢွင်ႇသျႃႇဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။ သႃႇထု သႃႇထု သႃႇထု။ ၽဝတု သဗ္ဗမင်္ဂလံ ရက္ခန္တု သဗ္ဗဒေဝတာ သဗ္ဗဗုဒ္ဓါနုဘာဝေန သဒါ သုခီ ဘဝန္တု တေ။ ဘဝတု သဗ္ဗမင်္ဂလံ ရက္ခန္တု သဗ္ဗဒေဝတာ သဗ္ဗဓမ္မာနုဘာဝေန သဒါ သုခီ ဘဝန္တု တေ။ ဘဝတု သဗ္ဗမင်္ဂလံ ရက္ခန္တု သဗ္ဗဒေဝတာ သဗ္ဗသံဃာနုဘာဝေန သဒါ သုခီ ဘဝန္တု တေ။